ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇၸၢၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈဢေႃႈ မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၽူႈထွမ်ႇငိၼ်းသဵင် တီႈႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈဝဵင်းၶႃႈဢေႃႈ။ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ ပီ 2023 ၼႆၶႃႈဢေႃႈ။ တေမႅၼ်ႈယူႇလိူၼ် 12 မႂ်ႇ 11 ၶမ်ႈၼႆၶႃႈ။ ပီတႆး 2117 ၼီႈ ပီသႃႇသၼႃႇ 2567 ၼီႈၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းၵၼ် တီႈၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈဢေႃႈ။ ႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် လႄႈတင်း ၸၢႆးယွတ်ႈၶမ်းၼႆၶႃႈဢေႃႈ။ ၵေႃႈတေႁၢင်ႈႁႅၼ်းၶေႃႈမုၼ်းမႃးယူႇလၢႆဢၼ် တေမႃးၸႅၵ်ႇၽႄ တေမႃးပိုၼ်ၽႄၼႄပီႈၼွင်ႉၶဝ်ၶႃႈ ၵႂႃႇလႆႈႁပ်ႉထွမ်ႇငိၼ်းၸွမ်းၵၼ်ၼႆၶႃႈဢေႃႈ။ ပေႃးၼၼ် တေဢွၼ်ဢဝ်ပေႃႈမႄႈပီႈၼွင်ႉၶဝ်ၶႃႈ ၵႂႃႇတူင်ႉတၵ်ႉ ၸၢႆးယွတ်ႈၶမ်းသေၵွၼ်ႇ ဝႃႈမိူဝ်ႈၼႆႉလႆႈႁၢင်ႈႁႅၼ်းသင်မႃးလၢႆလၢႆၽွင်ႈၼႆၶႃႈ။ မႂ်ႇသုင်ၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ႁပ်ႉတွၼ်ႈပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တၢင်းႁူႉၼမ် တၢင်းႁၼ်ၵႂၢင်ႈၶႃႈၼေႃႈ။ ၼႂ်းႁူင်းပွႆႇသဵင်ႁဝ်းၶႃႈ တီႈၽူႈတွႆႇႁွၵ်ႈၼႆၶႃႈဢေႃႈ။ ၶၢဝ်းယၢမ်းတႄႉၵေႃႈ ႁဝ်းၶႃႈၵေႃႈ တီႈတႄႇၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶႃႈၼေႃႈ။ ဢေႃႈၶႃႈ 1 ၸူဝ်ႈမူင်းတဵမ်တဵမ်ၼႆၶႃႈဢေႃႈ။ ဢေႃႈၶႃႈ ၶႃႈႁဝ်း ၸၢႆးယွတ်ႈၶမ်းၶႃႈ ဝၼ်းမိူဝ်ႈၼႆႉၶႃႈ ၵေႃႈမႃးႁူပ်ႉမႃးထူပ်းပီႈၼွင်ႉႁဝ်းၶႃႈ ထႅင်ႈဝၼ်းၼိုင်ႈၶႃႈဢေႃႈ။ ၵေႃႈတေလႆႈဝႃႈ ပဵၼ်ဢၼ်ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ၽူႈထွမ်ႇငိၼ်း ပီႈၼွင်ႉႁဝ်းၶႃႈ တီႈၼႂ်းရေႇတီႇဢူဝ်ႇႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဢမ်ႇဝႃႈၼွၵ်ႈမိူင်း ၼႂ်းမိူင်းၶႃႈၼေႃႈ။ ၵူႈတီႈၵူႈတၢင်း ၵူႈတီႈၵူႈလႅၼ်ၶႃႈၼေႃႈ။ ႁူမ်ႈပႃးလူၺ်ႈပီႈၼွင်ႉၵူၼ်းပၢႆႈၽေးႁဝ်းၶႃႈ ပီႈၼွင်ႉၵူၼ်းပၢႆႈၽေးႁဝ်းၶႃႈၵေႃႈ ထွမ်ႇႁဝ်းၶႃႈယူႇ သေႇသေႇၶႃႈၼေႃႈ။ မီးၼမ်ၶႃႈဢေႃႈ ဝႃႈၵႆႉထွမ်ႇငဝ်းလၢႆး ငဝ်းလၢႆးၼႂ်းပိုၼ်ႉတီႈပဵၼ်သင်ၼၼ်ႉၼႃႇၼေႃႈ ပဵၼ်ႁိုဝ်ၽွင်ႈၼႆဢေႃႈ။ ၵေႃႈပီႈၼွင်ႉႁဝ်းၶႃႈၵေႃႈ ၵႆႉတၵ်ႉမႃးယူႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈယိၼ်းႁူမ်ၸူမ်းၸွမ်း ၵူႈၵေႃႉၵူႈၵူၼ်းၶႃႈ ႁူမ်ႈပႃးလူၺ်ႈပီႈၼွင်ႉတႆးႁဝ်းၶႃႈ ဢၼ်မီးဝႆႉယူႇတီႈၼႂ်းမိူင်းၶႄႇၶႃႈဢေႃႈ။ တင်းၼႂ်းမိူင်းၶႄႇလႄႈသင် ပေႃးယဝ်ႉၵေႃႈ တင်းၼႂ်းမိူင်းထႆး တင်းပွၵ်ႈမိူင်းဢမေႇရိၵၢၼ်ႇၶႃႈၼေႃႈ။ ႁဝ်းဝႃႈၼွၵ်ႈမိူင်း ၵူႈတီႈၵူႈတၢင်းၶႃႈ ဢၼ်ပီႈၼွင်ႉတႆးႁဝ်းၶႃႈ ႁွတ်ႈထိုင်ၼႆ ပေႃးယဝ်ႉၵေႃႈ ပီႈၼွင်ႉၼႂ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးယွတ်ႈၶမ်းၶႃႈဢေႃႈ။ ပေႃးယဝ်ႉၵေႃႈ ႁူမ်ႈပႃးလူၺ်ႈၼွင်ႉယိင်းႁဝ်းၶႃႈၼႆၵေႃႈ တေမီးဢၼ် ႁဝ်းၶႃႈတေမီးၶေႃႈမုၼ်းဢၼ်တေမႃးပိုၼ်ၽႄ လၢတ်ႈၼႄပၼ်ပီႈၼွင်ႉႁဝ်းၶႃႈတႄႉၵေႃႈ တေမီးယူႇလၢႆလၢႆလွင်ႈၼင်ႇၵဝ်ႇ။ ဢေႃႈၶႃႈ။ ၵူၺ်းၵႃႈ ဢၼ်ပဵၼ်ယူႇယဵၼ်ယဵၼ် ဢၼ်ပဵၼ်ယူႇၶိူဝ်းၶိူဝ်းယႂ်ႇယႂ်ႇ ၼႂ်းမိူင်းတႆးႁဝ်းၶႃႈ တၢင်းပွတ်းႁွင်ႇ ပီႈၼွင်ႉႁဝ်းၶႃႈၵေႃႈ တေႁူႉၵၼ်ယူႇၶႃႈၼေႃႈ ဝႃႈတၢင်းမိူင်းတႆးႁဝ်းၶႃႈ ပွတ်းႁွင်ႇတႄႉၵေႃႈ မိူဝ်ႈလဵဝ်တႄႉၵေႃႈ တေလႆႈဝႃႈၸိူင်ႉႁိုဝ် လူမ်းၼႆႉ မၼ်းဢမ်ႇၸႂ်ႈပဵၼ်လူမ်းဢၼ်သဵၼ်ႈသၢႆႁဝ်းၶႃႈ၊ မၼ်းပဵၼ်လူမ်းဢၼ်မီးၵွင်ႉ မီးဢၢႆယၢမ်း ဢၢႆယၢမ်းၼေႃႈ ဢၢႆယၢမ်းဝႃႈ သဵင်ၵွင်ႈသဵင်မၢၵ်ႇၵေႃႈ ယိၼ်းယူႇၵူႈၶမ်ႈၵူႈၶိုၼ်းၼႆၶႃႈၼႆႉ။ ယွၼ်ႉၼႆလႄႈ မိူဝ်ႈၼႆႉၵေႃႈ တေဢဝ်မႃးဢုပ်ႇဢူဝ်း ၵဵဝ်ႇၵပ်းလွင်ႈၵူၼ်းပၢႆႈၽေးႁဝ်းၶႃႈ ၼႂ်းပၢင်တိုၵ်း ယၢမ်းလဵဝ်ပဵၼ်ႁိုဝ်ၽွင်ႈ၊ ပေႃးယဝ်ႉၵေႃႈ ပၢင်တိုၵ်းသိုၵ်းသိူဝ် ဢၼ်ပဵၼ်ယူႇတၢင်းပွတ်းႁွင်ႇလူး မိူဝ်ႈလဵဝ်ၼႆႉႁႃႉ မိူဝ်ႈလဵဝ်တႄႉ လၢမ်းၵႂႃႇထိုင် တၢင်းပွတ်းတွၼ်ႈလႂ်ၽွင်ႈ ၸဵမ်ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းထႅင်ႈဢၼ်ၼိုင်ႈဝႃႈ လွင်ႈၵူၼ်းပၢႆႈၽေးႁဝ်းၶႃႈ ၼႂ်းမိူင်းတႆးတၢင်းပွတ်းႁွင်ႇလူးၼၼ်ႉၼႃႇၼေႃႈ မိူဝ်ႈလဵဝ် ဢွၼ်ၵၼ်ပၢႆႈႁွတ်ႈထိုင်ဝႆႉတီႈလႂ်ၽွင်ႈယဝ်ႉ။ ဢမ်ႇၸႂ်ႈဝႃႈ ၼႂ်းမိူင်းတႆးႁဝ်းၶႃႈ တၢင်းပွတ်းႁွင်ႇၵူၺ်း ဢၼ်လုၵ်ႉတီႈတၢင်းမိူင်းလွႆၵေႃႇ တၢင်းမိူင်းလွႆၶေႃၶႃႈၼေႃႈ တၢင်းမိူင်းယၢင်းလႅင်ႁေလႄႈ ဢၼ်ပၢႆႈမႃးၼႂ်းမိူင်းတႆးႁဝ်းၶႃႈ တၢင်းပွတ်းၸၢၼ်းၸိူင်ႉၼႆၵေႃႈမီးၶႃႈဢေႃႈ။ ၶႃႈ ဢိင်ၼိူဝ်လွင်ႈၶေႃႈမုၼ်းၸိူင်ႉၼႆႁေလႄႈ ႁဝ်းၶႃႈၵေႃႈ တေမႃးဢုပ်ႇဢူဝ်း မွၵ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ၽူႈထွမ်ႇငိၼ်းၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆႉ သေဢမ်ႇၵႃးၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေမီးထႅင်ႈ ႁူဝ်ၶေႃႈထႅင်ႈဢၼ်ၼိုင်ႈၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈ တၢင်းပဵၼ်ၶၢဝ်းၵတ်းၶႃႈၼေႃႈ ၼွင်ႉယိင်းႁဝ်းၶႃႈၼေႃႈ။ တၢင်းပဵၼ်ၶၢဝ်းၵတ်းၼႆႉ ယွၼ်ႉပိူဝ်ႈဝႃႈ ဢမ်ႇလၢတ်ႈၵေႃႈဢမ်ႇလႆႈၶႃႈ။ ၸႂ်ႈၶႃႈဢေႃႈ။ ဢမ်ႇၸႂ်ႈဝႃႈပဵၼ်တွၼ်ႈတႃႇၵူၼ်းမိူင်းႁဝ်းၶႃႈၵူၺ်း ဢၼ်ႁဝ်းၶႃႈလႆႈမႆႈၸႂ်ပႃးၼႂ်းၵူၼ်းပၢႆႈၽေးႁဝ်းၶႃႈ။ မၢင်ၸိူဝ်းၵေႃႈ ဢမ်ႇလႆႈမႃးၽႃႈႁူမ်ႇၶူဝ်းၼွၼ်းၵေႃႈမီး ႁူႉၶႃႈၼႃႇၼေႃႈ။ ၵူၼ်းပၢႆႈၽေးၼႆႉ မၢင်ၸိူဝ်းၵေႃႈ တေလႆႈ ဢဝ်မႃးသိူဝ်ႈႁေ ၵူၼ်ႈႁေ လႆႈပႃးသိူဝ်ႈၵပ်းတူဝ်ၼေႃႈ။ ဢဝ်ဝႃႈ ဢၼ်တိတ်းၸပ်းတူဝ်မႃး ၽိုၼ်သွင်ၽိုၼ် မၼ်းပဵၼ်ႁဵတ်းၼႆၶႃႈဢေႃႈ။ ၵွပ်ႈၼႆလႄႈ ဢၼ်ၼႆႉၵေႃႈ တၢင်းပဵၼ်ၶၢဝ်းၵတ်း မၼ်းမီးႁိုဝ်ၽွင်ႈ ပေႃးယဝ်ႉၵေႃႈ ႁဝ်းထုၵ်ႇလီလႆႈၽၢင်ႉၸိူင်ႉႁိုဝ်ၼႆ ၵမ်းၼွင်ႉယိင်းႁဝ်းၶႃႈၵေႃႈ တေဢဝ်မႃးဢုပ်ႇဢူဝ်း ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၵႂႃႇယူႇ ၸဵမ်ၸိူဝ်းၼႆႉၼႆၶႃႈဢေႃႈ ၼွင်ႉႁဝ်းၶႃႈ။ ဢေႃႈၶႃႈ ၼႆ ႁဝ်းၶႃႈၵေႃႈ တေလႆႈဝႃႈၸိူင်ႉႁိုဝ်ၼႆ ၵွၼ်ႇႁဝ်းၶႃႈတေဢုပ်ႇဢူဝ်းၵၼ်တႄႉၵေႃႈ ပီႈၼွင်ႉႁဝ်းၶႃႈ ယႃႇလိုမ်းၶဝ်ႈမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈ တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တီႈၼႂ်းတၢင်းႁူႉၼမ် တၢင်းႁၼ်ၵႂၢင်ႈၶႃႈၼေႃႈ။ ပေႃးယဝ်ႉၵေႃႈ သမ်ႉထႅင်ႈဢၼ်ၼိုင်ႈၼႆၵေႃႈ ၶႂ်ႈယွၼ်းၽၢၵ်ႇထိုင်ပၼ်ပီႈၼွင်ႉႁဝ်းၶႃႈ ပေႃးဝႃႈပီႈၼွင်ႉႁဝ်းၶႃႈ ၶဝ်ႈမႃးယဝ်ႉၼႆၵေႃႈ တီႈၼႂ်းၽဵတ်ႉႁဝ်းၶႃႈ တီႈသျၢၼ်းၼိဝ်းၶႃႈၼေႃႈ တေလႆႈဝႃႈ SHAN သျၢၼ်း။ ၼိဝ်းၶႃႈၼေႃႈ NEWS ၼိဝ်းၶႃႈၼေႃႈ သျၢၼ်းၼိဝ်းၶႃႈ။ ၵေႃႈယႃႇလိုမ်းပၼ်ဢဵၼ်ပၼ်ႁႅင်းႁဝ်းၶႃႈ ၵူတ်းလၢႆႉပၼ်ႁဝ်းၶႃႈ တဵၵ်းလၢႆႉပၼ်ႁဝ်းၶႃႈလႄႈသင် ဢမ်ႇၼၼ်ၵေႃႈ ပႃးပၼ်ၶွမ်းမႅၼ်ႉႁဝ်းၶႃႈ ၸဵမ်ၸိူင်ႉၼႆၶႃႈဢေႃႈ ပၼ်တၢင်းႁၼ်ထိုင်ႁဝ်းၶႃႈၼေႃႈ။ ပေႃးယဝ်ႉၵေႃႈ ဢွၼ်ၵၼ်ၸွႆႈၵၼ်သျႄးဢွၵ်ႇပၼ်ႁဝ်းၶႃႈ ၼမ်ၼမ်သေၵမ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ယွၼ်းႁူမ်ႈမိုဝ်းထိုင် ပီႈၼွင်ႉႁဝ်းၶႃႈ ၽူႈပၼ်ဢဵၼ်ပၼ်ႁႅင်းႁဝ်းၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၼႆၶႃႈဢေႃႈ ၼွင်ႉႁဝ်းၶႃႈ။ ၶႃႈ ပေႃးၼႆၵေႃႈ တီႈၵႂႃႇတၢင်းပီႈယွတ်ႈၶမ်း ဢွၼ်တၢင်းၶႃႈၼေႃႈ ၼွင်ႉၼေႃႈ။ ဢေႃႈၶႃႈ ဢဝ်လႆႈဢေႃႈ။ ၵႂႃႇတူၺ်းငဝ်းလၢႆး ၼႂ်းပိုၼ်ႉတီႈဢွၼ်တၢင်းၶႃႈၼေႃႈ။ ၸႂ်ႈၶႃႈ ဢေႃႈ ၼႆၶႃႈ ပေႃးၶႃႈ ၵႂႃႇတူၺ်းငဝ်းလၢႆး ၼႂ်းပိုၼ်ႉတီႈဢွၼ်တၢင်းၼႆ ႁဝ်းၶႃႈမႃးတႄႇ ဢၼ် တူဝ်ၼပ်ႉဢွၼ်တၢင်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢမ်ႇၸႂ်ႈပဵၼ်တူဝ်ၼပ်ႉ ဢၼ်တႃႇတေသႂ်ႇထီႇၶႃႈၼႃႇ။ ဢၼ်ၼၼ်ႉ ဢမ်ႇၸႂ်ႈတူဝ်ၼပ်ႉတႃႇတေသႂ်ႇထီႇ။ ဢဝ် ပေႃးမႅၼ်ႈၼေႃႈ ၸဝ်ႈယွတ်ႈၶမ်းလၢတ်ႈမႃးၼႆႉ ပေႃးဝၼ်းထီႉ 1 ၼႆႉ ဢွၵ်ႇမႃးၼႆႉ ႁဝ်းတိူဝ်ႉထုၵ်ႇရၢင်းဝၼ်းထီႉ 1 ဢႃႈ ၼႆ ဢမ်ႇၸႂ်ႈၼင်ႇၵဝ်ႇၶႃႈၼႃႇ။ ဢၼ်ၼႆႉၵေႃႈ ပေႃးဝႃႈပၢင်တိုၵ်းတၢင်းပွတ်းႁွင်ႇၼႆ ပီႈၼွင်ႉၶႃႈ တေႁူႉဝႃႈ ပၢင်တိုၵ်းတၢင်းပွတ်းႁွင်ႇ ပၢင်တိုၵ်းတၢင်းပွတ်းႁွင်ႇ ၸုမ်းဢူၺ်းလီၶဝ် တင်းသိုၵ်းမၢၼ်ႈ ယိုဝ်းၵၼ် ပတ်ႉၵၼ် တေႁဵတ်းၼႆမႃး။ ၵူၺ်းၵႃႈ မၼ်းမီးဝႆႉဝႃႈ ၸွမ်းၼင်ႇၽႅၼ်ၵၢၼ် 1027 ၼႆၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶႃႈ ပေႃးဝႃႈတေၵႆႉ ပီႈၼွင်ႉႁဝ်းၶႃႈ ဢၼ်ၵႆႉဢၢၼ်ႇၼႂ်းၶၢဝ်ႇၶႃႈလႄႈသင် ဢမ်ႇၼၼ်ၵေႃႈ ၵႆႉထွမ်ႇၶၢဝ်ႇၶႃႈ ၽူႈတွႆႇႁွၵ်ႈၼႆႉၵေႃႈ တေၵႆႉလႆႈငိၼ်းၶႃႈၼေႃႈ။ 1027 1027 ပီႈၼွင်ႉၼႆႉ ၵႆႉလႆႈငိၼ်းၶႃႈၼေႃႈ။ ဢၼ်ၼၼ်ႉ မၼ်းၸႂ်ႈပဵၼ်မၢႆလဵၵ်ႈ မၼ်းၸႂ်ႈပဵၼ် တီႈလႂ်ဝႃႈၸိူဝ်း မၼ်းၸႂ်ႈပဵၼ် ဢၼ်တူဝ်ၼပ်ႉတႃႇတေထီႇဢွၵ်ႇလႆႈ တႃႇတေၸႂ်ႉ ဢမ်ႇၸႂ်ႈၼင်ႇၵဝ်ႇၶႃႈၼႃႇ ပီႈၼွင်ႉၶႃႈ။ ၵူၺ်းၵႃႈ ၶႃႈၵေႃႈ တေၵႂႃႇၸၢမ်းသိုဝ်ႉတူၺ်း။ ဢဝ်ၶႃႈ လၢတ်ႈဢဝ်ၶႃႈ လၢတ်ႈဢဝ်ၶႃႈ လၢတ်ႈလဵၼ်ႈၶႃႈၼေႃႈ။ ၶႃႈၼႆ 1027 ၼႆႉၼႆ ၵႂၢမ်းမၢႆမၼ်းပွင်ႇဝႃႈ ၸုမ်းဢူၺ်းလီသၢမ်ၸုမ်း ၸုမ်းဢူၺ်းလီသၢမ်ၸုမ်း မိူၼ်ၼင်ႇ သိုၵ်းတဢၢင်း TNLA၊ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းရၶႅင်ႇ AA ၶႃႈဢေႃႈ။ ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ဢၼ်ႁွင်ႉဝႃႈ မႁႃႇမိတ်ႉ ဢေႃႈၶႃႈ မႁႃႇမိတ်ႉ ၶဝ်သၢမ်ၸုမ်းၼၼ်ႉၼႆလႄႈ ႁူမ်ႈၵၼ်ႁေလႄႈ လေႃႇတိုၵ်းသိုၵ်းမၢၼ်ႈၶႃႈဢေႃႈ။ ဢၼ်ၶဝ်ႁူမ်ႈၵၼ်ႁေ လေႃႇတိုၵ်းသိုၵ်းမၢၼ်ႈၼႆ ႁဵတ်းႁိုဝ်ပဵၼ်မႃး 1027 ၼႆ မၼ်းပဵၼ်မႃးဝၼ်းထီႉ 27 ၶႃႈ လိူၼ်ထူၼ်ႈ 10 ပီ 2023 ၶၢဝ်းယၢမ်းၵၢင်ၼႂ် 4 မူင်းၶႃႈ ၶဝ်တႄႇ ဢၼ်ၼႆႉ ၶဝ်ပိုၼ်ၽၢဝ်ႇတႄႇၵမ်းလဵဝ် တႄႇလုမ်းယိုဝ်း မိူဝ်ႈၵၼ်ႁေၼႆၶႃႈ။ ၵွပ်ႈၼႆ ပဵၼ်မႃး 1027။ ဢဝ်ၵေႃႈ ပီႈၼွင်ႉၶႃႈ ၶဝ်တေမီးၵႂၢမ်းထၢမ်ဝႃႈ ဢဝ် ယင်းမီးသီႇတူဝ်ၵူၺ်းလႃႇ 1027 ၵူၺ်းလႃႇၼႆ သမ်ႉသႂ်ႇမႃး 102723 ၵူၺ်းလႃႇၼႆ ဢၼ်ၼႆႉၵေႃႈတေမီး ၶႃႈ ဢၼ်ၼႆႉၼႆႉ ၶႃႈဝူၼ်ႉႁင်းၵူၺ်းၶႃႈၼေႃႈ။ 23 ဢၼ်မႃးတၢင်းလင်ၼႆႉ ၶႃႈဝူၼ်ႉၽိူဝ်ႇမႃးၵူၺ်းၼင်ႇၵဝ်ႇၶႃႈၼႃႇ။ 10 ၼႆႉၵေႃႈ မၢႆထိုင်ဝႃႈ ပဵၼ်လိူၼ်ထူၼ်ႈ 10 ပေႃးဝႃႈ 27 ၼႆႉၵေႃႈ မၢႆထိုင်ဝႃႈ ဝၼ်းထီႉ 27။ ဢေႃႈၶႃႈ။ ၵူၺ်းၵႃႈ ၶႃႈဢမ်ႇဢဝ်ဝၼ်းထီႉမႃးတၢင်းၶႃႈၼေႃႈ။ ၶႃႈတေဢဝ်မႃး 1027 လိူၼ်ထူၼ်ႈ 10 ဝၼ်းထီႉ 27 ၼႆၶႃႈ။ ဢၼ်ၼႆႉ ၶဝ်တႄႇပဵၼ်ပၢင်တိုၵ်းမႃး ၸွမ်းတပ်ႉသိုၵ်းမၢၼ်ႈယိုတ်းမိူင်း ဢၼ်ႁွင်ႉဝႃႈ ၶွင်ႇသီႇသိုၵ်းမၢၼ်ႈယိုတ်းမိူင်းၼႆႉ ဢၼ်ပီႈၼွင်ႉႁဝ်းၶႃႈၵေႃႈ တေၵႆႉပွင်ႇၸႂ်ၵၼ်ႁႂ်ႈၼႆ။ ယွၼ်ႉပိူဝ်ႈဝႃႈ မၼ်းၵေႃႈတေယၢဝ်းဢိတ်းၼိုင်ႈၼႆ ႁဝ်းၵေႃႈဝႃႈ သိုၵ်းမၢၼ်ႈယိုတ်းမိူင်းၼႆၼၼ်ႉၶႃႈၼေႃႈ။ ၵေႃႈပီႈၼွင်ႉၶႃႈၵေႃႈ တေပွင်ႇၸႂ်ၼေႃႈ။ ၵွပ်ႈသင်လႄႈ ယိုတ်းမိူင်းမႃးၼႆႉ ယိုတ်းမိူင်းမႃး မိူဝ်ႈပီ 2021 လိူၼ်ထူၼ်ႈ 2 ဝၼ်းထီႉ 1 ၶႃႈဢေႃႈ။ ၶဝ်တင်ႈလႆႈၵေႃႈ တေမီးမွၵ်ႈ 3 ပီယဝ်ႉၶႃႈၼႃႇ ၶဝ်ယိုတ်းမိူင်းမႃးၼႆႉ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်ႁေလႄႈ ပေႃးၶႃႈမႃးတူၺ်းၼႆၸိုင် 1027 ၼၼ်ႉ မၼ်းၵေႃႈလုၵ်ႉမႃးတီႈၼႆႈၶႃႈ။ သၢမ်မူႇသၢမ်ၸုမ်း ၶဝ်ႁူမ်ႈၵၼ်ႁေ ပဵၼ်လေႃႇတိုၵ်းမႃး။ ၵူၺ်းၵႃႈ လႆႈႁပ်ႉငိၼ်းဝႃႈတႄႉၵေႃႈ ပႃးၸုမ်းၵႅတ်ႇၶႄၵူၼ်းမိူင်း PDF ၵေႃႈပႃးၼႆၶႃႈဢေႃႈ။ ၵူၺ်းၵႃႈ ဢၼ်ၼၼ်ႉတႄႉ ၶဝ်ဢမ်ႇဢဝ်သႂ်ႇၸိုဝ်ႈၸွမ်း။ ဢေႃႈၶႃႈ။ ပဵၼ်သၢမ်ၸုမ်းၼၼ်ႉၵူၺ်းၶႃႈ ဢဝ်ဢွၵ်ႇၼႃႈႁဵတ်း။ ၵူၺ်းၵႃႈ ဢၼ်ၸုမ်းဢၼ် PDF ႁေ ၸုမ်းၵႅတ်ႇၶႄၵူၼ်းမိူင်းၵေႃႈ လႆႈပႃးၸွမ်းယူႇၶႃႈ။ ၵမ်းၼႆႉ ပီႈၼွင်ႉၶႃႈၵေႃႈ တေထၢမ်ဝႃႈ ဢဝ် သမ်ႉပဵၼ်မႃးတင်းပွတ်းတွၼ်ႈလႂ်ၽွင်ႈၶႃႈလႃႇၼႆ ယွၼ်ႉပိူဝ်ႈဝႃႈ တင်းသၢမ်ၸုမ်းၼႆႉၵေႃႈ ပေႃးႁွင်ႉဝႃႈ မျောက်ပိုင်းမဟာမိတ် ၼႆၶႃႈလူးၼေႃႈ။ ဢၼ်ၼႆႉပဵၼ်ၵႂၢမ်းတႆးၸႅတ်ႈၸႅတ်ႈၶႃႈယူႇၼေႃႈၶႃႈ။ ဢေႃႈၶႃႈ မျောက်ပိုင်းမဟာမိတ် ၵေႃႈ ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်းၶႃႈၼေႃႈ။ ၶႃႈ ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ယွၼ်ႉပိူဝ်ႈဝႃႈ ၼႃႈတီႈၵၢၼ်သိုၵ်းၶဝ် ဢၼ်တူင်ႉၼိုင်ၼၼ်ႉ သမ်ႉတူင်ႉၼိုင်ယူႇတၢင်းပွတ်းႁွင်ႇ ႁဵတ်းၼႆၶႃႈ။ ယွၼ်ႉၼၼ်လႄႈ ၼႃႈတီႈဢၼ်ၶဝ်ထူဝ်းယူႇ ဢၼ်ၶဝ်ပဵၼ်ပၢင်တိုၵ်းယူႇ မိူဝ်ႈဝၼ်းထီႉ 27 လိူၼ် 10 ၼၼ်ႉၼႆ ၶဝ်ပဵၼ်မႃးတီႈလႂ်ဢွၼ်တၢင်းၶႃႈလႃႇၼႆ ပဵၼ်မႃးတီႈလဝ်ႉၵၢႆး ပေႃးယဝ်ႉၵေႃႈ ဝဵင်းၼမ်ႉၽႃႉ လဝ်ႉၵၢႆး ဝဵင်းၼမ်ႉၽႃႉ ၵုၼ်လူင် တႅၵ်ႇလႆႈ ၶဝ်တႅၵ်ႇၵၼ်မႃးမိူဝ်ႈလဵဝ်ၵၼ်ၼေႃႈၶႃႈၼႃႇ။ တၢင်းပုၼ်ႉၵေႃႈတႅၵ်ႇမႃး တၢင်းပုၼ်ႉသမ်ႉၶိုၼ်း ၽၢႆႇတၢင်းပုၼ်ႉ ၽၢႆႇတၢင်းဢဝ်ပုၼ်ႈၽွၼ်းၼႃႇၼႆ ပဵၼ်သိုၵ်းၵူဝ်းၵၢင်ႉ MNDAA ၼႆႉ ဢဝ်ပုၼ်ႈၽွၼ်းၼႆႉ ပိုတ်ႇၼႃႈသိုၵ်းတၢင်းပုၼ်ႉ ၼႄႇ မႃးၼႆ သမ်ႉမႃးထႅင်ႈ ပီႈၼွင်ႉၵေႃႈ မီးတီႈၼၼ်ႈၵူၺ်းႁႃႉ မိူင်းတႆးပွတ်းႁွင်ႇၼႆႉ မီးတၢင်းလႂ်ၽွင်ႈၶႃႈလႃႇ ၼႆ တေမီးၵႂၢမ်းထၢမ်မႃးထႅင်ႈ မႃးထႅင်ႈဢေႃႈ ၵမ်းၼႆႉ ပေႃးႁဝ်းၵႂႃႇတၢင်းဝဵင်းၼမ်ႉၽႃႉၼႆႉ ပဵၼ်ၸိၼ်းသူၺ်ႇဢေႃႈၶႃႈၼႃႇ။ ဢေႃႈၶႃႈ။ ၵူၺ်းၵႃႈ ႁဝ်းၵေႃႈၵႂႃႇထၢမ်တူၺ်းၼႂ်းၵူၼ်းၼႂ်းပိုၼ်ႉတီႈ ဢၼ်ပဵၼ်တႆးႁဝ်းၼႂ်းပိုၼ်ႉတီႈၼႆႉ ပဵၼ်ဝဵင်းၼမ်ႉၽႃႉ ပဵၼ်ဝဵင်းၼမ်ႉၽႃႉ ယွၼ်ႉပိူဝ်ႈမၼ်းမီးမႄႈၼမ်ႉလၢႆၶႅၼ်ႈ လၢႆၶႅၼ်ႈဝႆႉ။ ပေႃးဝႃႈႁဝ်းၶၢမ်ႈမႄႈၼမ်ႉ ၶၢမ်ႈၵၢင်ပုၼ်ႉၼေႃႈ ပဵၼ်မိူင်းတိင်ႇဢႃႈ ၶဝ်ႈမိူင်းၶႄႇဢႃႈ။ ဢေႃႈၶႃႈ။ မိူင်းတိင်ႇၵိုင်ႇမႃး ၶဝ်ႈတၢင်းမိူင်းၶႄႇ။ ပေႃးတၢင်းၼႆႉ ပဵၼ်ၸိၼ်းသူၺ်ႇၵေႃႈ ပဵၼ်ဝဵင်းၼမ်ႉၽႃႉ မၼ်းမီးမႄႈၼမ်ႉၽႃႉၼႆႉ မၼ်းမီးမႄႈၼမ်ႉၽႃႉၼႆႉ မၼ်းလႆဝႆႉယဝ်ႉ။ မိူင်းၼၼ်ႉ မၼ်းၵိုၵ်းဝႆႉပဵၼ်ဝဵင်းၼမ်ႉၽႃႉၼႆႉ။ ဢၼ်ၼႆႉ ထၢမ်မႃးၵူၼ်းၼႂ်းပိုၼ်ႉတီႈ ထၢမ်မႃး တၢင်ႇႁႂ်ႈပွင်ႇၸႂ်။ ၵူၺ်းၵႃႈ ၵမ်ႈၼမ်တႄႉၵေႃႈ ၶဝ်ၵေႃႈသႂ်ႇဝႃႈ ၸိၼ်းသူၺ်ႇဢေႃႈ ၸိၼ်းသူၺ်ႇဢေႃႈ ပဵၼ်ႁဵတ်းၼႆၶႃႈဢေႃႈ။ ယွၼ်ႉပိူဝ်ႈ ၵမ်းၼႆႉ ပၢင်တိုၵ်းၼႆႉ မၼ်းၵေႃႈပဵၼ်မႃးတင်းပုၼ်ႉဢေႃႈၼႆၵေႃႈ ၵမ်းၼႆႉ ဢဝ် တၢင်းလႃႈသဵဝ်ႈၵေႃႈတႅၵ်ႇဢဝ်မႃး ဢၼ်တႅၵ်ႇႁႅင်းၼႆႉ ပိူၼ်ႈၼႆႉ လႃႈသဵဝ်ႈတႅၵ်ႇဢဝ် သႅၼ်ဝီတႅၵ်ႇဢဝ် ၼႆႉ လႃႈသဵဝ်ႈ သႅၼ်ဝီတႅၵ်ႇဢဝ်။ တၢင်းၼႆႉသမ်ႉ ပဵၼ်သင်ၶႃႈလႃႇၼႆ ၵူဝ်းၵၢင်ႉၵေႃႈပတ်ႉဢဝ် ဢၼ်ၼၼ်ႉၵေႃႈ ပႃးၵူဝ်းၵၢင်ႉၶႃႈၼႃႇ ၵူဝ်းၵၢင်ႉပႃး ပေႃးယဝ်ႉၵေႃႈ တဢၢင်းပႃး TNLA ပႃး ပေႃးယဝ်ႉၵေႃႈ ရၶႅင်ႇၵေႃႈပႃးဢဝ်ၶႃႈ။ ဢၼ်ၼႆႉၶႃႈ ၶဝ်လုမ်ႇယိုဝ်းတၢင်းၼႆႉမႃးၶႃႈ ယင်းၼႆႉ ဝၼ်းထီႉ 27 ၵမ်းၼႆႉ ပေႃးဝႃႈတၢင်းၼႆႉပဵၼ်ဢဝ်ၼႆၵေႃႈ ပဵၼ်ၵၼ်ႁႅင်းဢဝ် တၢင်းလႃႈသဵဝ်ႈပဵၼ် သႅၼ်ဝီပဵၼ် ဝဵင်းၼမ်ႉၽႃႉပဵၼ် ၵုၼ်လူင်ပဵၼ် ပေႃးယဝ်ႉၵေႃႈ လဝ်ႉၵၢႆႇပဵၼ် ပဵၼ်ႁႃႈၸဵတ်းဝဵင်းယဝ်ႉၶႃႈၼႃႇ။ ယူႇထႅင်ႈမွၵ်ႈလၢႆဝၼ်းဢွၼ်ႇၵူၺ်း ဢမ်ႇတၼ်းႁိုင် ဢဝ် ပၢင်တိုၵ်းၼႆႉ လၢမ်းလူင်ၶိုၼ်ႈၵႂႃႇၶႃႈ။ ယင်းၼႆႉ ၵူတ်ႉၶၢႆပဵၼ် ၶဝ်ၵေႃႈ ပဵၼ်ယူႇၵူၺ်း။ ၵူၺ်းၵႃႈ ၵူႈပွၵ်ႈၼႆႉ ၵူတ်ႉၶၢႆၼႆႉ မၼ်းမီးၸုမ်းယိပ်းၵွင်ႈၵၢင်ႇၵေႃႈယူႇၼမ်။ ႁဵတ်းၼႆ ပွၵ်ႈၼႆႉ မၼ်းပဵၼ်ႁႅင်း။ ၼၼ်ႉၵေႃႈ လူလႆႈဝူၼ်ႉၶႃႈၼႃႇ။ ႁဝ်းၶႃႈ မႃးထတ်းသၢင်တူၺ်း ၸုမ်းယိပ်းၵွင်ႈၵၢင်ႇၶဝ် မၼ်းမီးယူႇၵူႈမူႇၵူႈၸုမ်းၶႃႈလူင်။ ၸုမ်းဢူၺ်းလီၶဝ်ၵေႃႈ ယူႇဝႆႉၵူႈမူႇၵူႈၸုမ်း။ ႁဵတ်းၼႆ တၢင်းၵူတ်ႉၶၢႆၼႆႉ ပဵၼ်ယူႇသေတႃႉ ႁဵတ်းၼႆ မၼ်းပဵၼ်ႁဝ်းႁႅင်းႁႅင်း မိူၼ်ၼင်ႇတၢင်ႇဝဵင်း။ ၼႆႉၵေႃႈ ႁဝ်းၵေႃႈ လီလႆႈမီးၵႂၢမ်းထၢမ် ထတ်းသၢင်တူၺ်းၶႃႈၼၼ်ႉၼေႃႈ။ ၵမ်းၼႆႉ ၶိုၼ်းၵႂႃႇပဵၼ်တီႈလႂ် ၵႂႃႇပဵၼ်ၼမ်ႉၶမ်းၶႃႈၼႃႇ။ ပဵၼ်ၼမ်ႉၶမ်း။ ၼမ်ႉၶမ်းၼႆႉ ဢၼ်ပဵၼ်မႃးႁဝ်းယင်း မိူဝ်ႈဝၼ်းထီႉ 27 ၼႆႉ ပဵၼ်ယူႇတင်းႁႃႈၸဵတ်းဝဵင်းၼႆႉ ၶိုၼ်ႈမႃး။ ၵမ်းၼႆႉ ၼမ်ႉၶမ်းၼႆႉ ၵႂႃႇပဵၼ် 29၊ 30၊ 29၊ 30 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼႆႉ ပၢင်တိုၵ်းၼႆႉ ဢမ်ႇပႆႇၶဝ်ႈၼႂ်းဝဵင်းတိူဝ်ႉ၊ ပဵၼ်ၸွမ်းလႅၼ်သၢပ်ႇဝဵင်းၼမ်ႉၶမ်းၵူၺ်း။ ပဵၼ်ဝႆႉၼႆၶႃႈ။ ၵမ်းၼႆႉ ပဵၼ်ၸွမ်းလႅၼ်သၢပ်ႇဝဵင်းၼမ်ႉၶမ်းယဝ်ႉၼႆၵေႃႈ ထိုင်မႃး ပၢင်တိုၵ်းမၼ်းပဵၼ်ထွင်ႈထိင်းထွင်ႈထႅင်ႈ ထွင်ႈထိင်းထွင်ႈထႅင်ႈ တေဢဝ်တႄႉတႄႉ ဢဝ်တႄႉတႄႉ မၼ်းပဵၼ်ႁဵတ်းၼႆၵႂႃႇ။ တၢင်းသၢႆၼၼ်ႉၼႃႇ မၼ်းမီးသင်ဝႆႉၶႃႈလႃႇၼႆ ပဵၼ်သိုၵ်းတဢၢင်း TNLA လေႃႇတိုၵ်း တၢင်းၼမ်ႉၶမ်း ပဵၼ်ဝႆႉႁဵတ်းၼႆၶႃႈ။ ၵမ်းၼႆႉ ၶဝ်ပဵၼ်တွၼ်ႈထွင်ႈထိင်းထွင်ႈထႅင်ႈ မႃးႁႆႇၵၼ်မႃး တေဢဝ်တႄႉတႄႉ ဢဝ်တႄႉတႄႉ မႃးႁဝ်းၵေႃႈ ငဝ်းလၢႆးၵၢၼ်တိုၵ်း ၼႂ်းပိုၼ်ႉတီႈၼၼ်ႉၼႃႇၼေႃႈ။ ထိုင်မႃးဝၼ်းထီႉ 3 ၶႃႈ ဝၼ်းထီႉ 3 လိူၼ်ၼႆႉၶႃႈ ၵေႃႈ လုမ်ႇၵၼ်မႃး ႁဝ်းႁဝ်းႁႅင်းႁႅင်းမႃးဢႃႈ။ ယွၼ်ႉပိူဝ်ႈလုမ်ႇၵၼ်မႃး ႁဝ်းႁဝ်းႁႅင်းႁႅင်းၼႆၵေႃႈ မၢၵ်ႇလူင်ၼႆႉ တူၵ်းသႂ်ႇၼႂ်းမူႇၼႆႉ မၢၵ်ႇလူင်ၼႆႉ တူၵ်းသႂ်ႇၼႂ်းဝဵင်းဢႃႈ။ ပၢင်တိုၵ်းၼႆႉ လၢမ်းထိုင်ၽႅဝ်တီႈၼႂ်းဝဵင်း တီႈပွၵ်ႉဢွင်ႇမင်ႇၵလႃႇမႃး ပွၵ်ႉတႃႇယႃႇၵူင်းဝႃႈ ဢွင်ႇမင်ႇၵလႃႇမႃးဝႃႈၼႆ ပွၵ်ႉတႂ်ႈၼႆႉ ပဵၼ်မႃး လၢမ်းမႃး။ ဢေႃႈ ဢၼ်ၼႆႉ ၶႃႈ ပဵၼ်ၼႂ်းဝဵင်းၵမ်းလဵဝ်ၶႃႈၼႃႈ။ တင်ႈတႄႇဝၼ်းထီႉ 3 ၼၼ်ႉမႃးၵေႃႈ တေႃႇထိုင်မိူဝ်ႈလဵဝ်ၼႆႉၶႃႈ ပၢင်တိုၵ်းၼမ်ႉၶမ်း ပႆႇယဵၼ်။ တေလႆႈဝႃႈ တင်ႈတႄႇဝၼ်းထီႉ 29၊ 30 မႃး။ ဢေႃႈၶႃႈ။ တင်ႈတႄႇမိူဝ်ႈၼၼ်ႉမႃး ၵူၺ်းၵႃႈ ပၢင်တိုၵ်းၼႆႉ မၼ်းပဵၼ်မႃးသေတႃႉၵေႃႈ မၼ်းပႆႇပဵၼ်ႁႅင်းတိူဝ်ႉ။ ဢၼ်တေပဵၼ်မႃး ႁဝ်းႁဝ်းႁႅင်းႁႅင်းၼႆႉ ပဵၼ်မႃးဝၼ်းထီႉ 3 ၼႆႉၶႃႈ။ ၵမ်းၼႆႉ သိုၵ်းမၢၼ်ႈၵေႃႈ ဢဝ်ၶိူင်ႈမိၼ်မႃးလူမ်သႂ်ႇ ပၢင်တိုၵ်း သိုၵ်းသိူဝ်ၼႂ်းပိုၼ်ႉတီႈၵေႃႈ ၶႂ်ႈပဵၼ်ၵၼ် ႁဝ်းႁဝ်းႁႅင်းႁႅင်း ၵူၼ်းမိူင်းၼႆႉ ဢမ်ႇၸၢင်ႈယူႇ ပၢႆႈၶႃႈ။ ဢၼ်ၼႆႉၶႃႈ တေႃႇထိုင်မိူဝ်ႈလဵဝ်ၶႃႈၼႃႈ ၼမ်ႉၶမ်း ၵူၼ်းၼမ်ႉၶမ်း ပႆႇလႆႈပွၵ်ႈႁေႃပွၵ်ႈႁိူၼ်းၵၼ်ၼေႃႈ လႆႈပၢႆႈဝႆႉၶႃႈ မိူဝ်ႈလဵဝ်ၼႆႉ။ ၵမ်းၼႆႉ ပေႃးမႃးတူၺ်းထႅင်ႈ ထၢင်ႇဝႃႈ ယဝ်ႉတီႈၼမ်ႉၶမ်းၵူၺ်းယဝ်ႉႁႃႉ ၼႆ ပၢင်တိုၵ်းၼႆႉသမ်ႉ ဢမ်ႇၸႂ်ႈၶႃႈၼေႃႈ။ ႁၢႆႉလူင် ပၼ်ႇလူင် ၵဵဝ်ႇလူင်ၶိုၼ်ႈၵႂႃႇတၢင်းပၢင်ႇသၢႆး။ ဢေႃႈၶႃႈ။ ၼႆႉ တၢင်းပၢင်ႇသၢႆး မိူဝ်ႈလိူၼ် ႁဝ်းဝႃႈ မိူဝ်ႈလိူၼ်ဢေႃးၵူတ်ႉၼႆႉ တိုၵ်ႉဝႃႈ လိူၼ်ဢေႃးၵူတ်ႉၼႆႉ တိုၵ်ႉဝႃႈ လိူၼ်သႅပ်ႇထႅမ်ႇပႃႇၼၼ်ႉ မၼ်းပဵၼ်တီႈ ၸေႇလၢၼ်ႉၼေႃႈ။ ၵူၺ်းၵႃႈ တိုၵ်ႉႁၢႆႁဵၼ်းၵၼ်ၼႃႇ ၸေႇလၢၼ်ႉၼႃႇ။ ဢဝ်ၵေႃႈ မၼ်းႁၢႆဢႃႈ ပွင်ႇယၢင်ႇပွင်ႇသၢႆး မိူဝ်ႈလဵဝ်ၼႆႉ မႃးတုမ်ႉတိူဝ်ႉတၢင်းပၢင်ႇသၢႆးၶႃႈ။ မိူဝ်ႈလဵဝ်တႄႉၵေႃႈ တေလႆႈဝႃႈ ၵူၼ်းပၢင်ႇသၢႆးၼႆႉ ပၢႆႈဝႆႉ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈ။ ဢၼ်ပၢႆႈႁွတ်ႈထိုင်ဝႆႉ တီႈတၢင်းမူႇၸေႊၵေႃႈၼမ်၊ ဢၼ်ပၢႆႈႁွတ်ႈထိုင်ဝႆႉ ၼႂ်းမိူင်းၶႄႇၵေႃႈၼမ်၊ ဢၼ်ပၢႆႈၵႂႃႇတၢင်းမၢၼ်ႈၵွင်းၶၢင်ၵေႃႈၼမ်။ ၵူၺ်းၵႃႈ ဢၼ်ပၢႆႈၼမ်လိူဝ်ပိူၼ်ႈတီႈသုတ်း ပီႈၼွင်ႉႁဝ်းၶႃႈ တၢင်းပၢင်ႇသၢႆးၼႆႉ ၵေႃႈယူႇၸွမ်းမႄႈၼမ်ႉယၢင်းဢႃႈ။ ၼႃႈ မႄႈၼမ်ႉယၢင်းၼၼ်ႉ မၼ်းပဵၼ်သၢႆ မႄႈၼမ်ႉယၢင်း တီႈယၢဝ်းလူင်ၵႂႃႇ ႁဝ်းပဵၼ် မၼ်းပဵၼ်မႄႈၼမ်ႉဢၼ်လႅၼ်ၶႅၼ်ႈ ၽင်ႇၼၼ်ႉၼႆႉၵေႃႈ ပဵၼ်မိူင်းတႆး တၢင်းမူႇၸေႊ၊ ၽင်ႇၼၼ်ႉပုၼ်ႉၵေႃႈ ပဵၼ်မိူင်းၶႄႇ။ မၼ်းပဵၼ်ဢၼ်လႅၼ်ၶႅၼ်ႈၼႆႉၼႃႇ။ ၵူၺ်းၵႃႈ ၵူၼ်းမိူင်းၼႆႉ မၼ်းႁိုဝ်ၼႆ မၼ်းၵေႃႈပၢႆႈယူႇၸွမ်းသၢႆမႄႈၼမ်ႉၼၼ်ႉပႅတ်ႈယဝ်ႉဢႃႈ။ ဢေႃႈၶႃႈ။ ၶဝ်ႈၼႂ်းမိူင်းၶႄႇၵေႃႈ ပိူၼ်ႈဢမ်ႇႁပ်ႉဢႃႈ မၼ်းပဵၼ်ႁိုဝ်တႄႉ ႁဝ်းဢမ်ႇႁူႉ။ ၵူၺ်းၵႃႈ ပေႃးၵူၼ်းမၢတ်ႇၸဵပ်းလႆႈႁပ်ႉပုၼ်ႉၼႃႇ ႁဵတ်းၼႆ ၵူၼ်းပၢႆႈၽေးၼႃႇ တေၶဝ်ႈၵႂႃႇပုပ်ႉၼႆၵေႃႈ မၼ်းၵေႃႈပႆငၢႆႈငၢႆႈ၊ ပိူၼ်ႈၵေႃႈပႆငၢႆႈငၢႆႈ တႃႇတေႁပ်ႉၵမ်းလဵဝ် ဢမ်ႇၸႂ်ႈ။ ၸႂ်ႈၶႃႈ။ ဢေႃႈ။ ဢၼ်ၼႆႉ မၼ်းယွၼ်ႉပိူဝ်ႈဢၼ်ၼႆႉ ဢၼ်ၼိုင်ႈ ၵႂႃႇယူႇၸွမ်းသၢႆမႄႈၼမ်ႉယၢင်းၼႃႇ။ ပေႃးၵႂႃႇယူႇၸွမ်းသၢႆမႄႈၼမ်ႉယၢင်းၼႆၵေႃႈ ၵူၼ်းပၢႆႈၽေးၶႃႈၵေႃႈ ၵိၼ်ၸႂ်။ ဢၼ်ၼႆႉပဵၼ်ၵူၼ်းပၢႆႈၽေး တီႈတၢင်းပွတ်းပၢင်ႇသၢႆး ဢၼ်ပဵၼ်ငဝ်းလၢႆး ပဵၼ်ယူႇမိူဝ်ႈလဵဝ်ၼႆႉၼေႃႈ။ ၵူၺ်းၵႃႈ ပိူၼ်ႈသမ်ႉမေႃႁႃၵိၼ်ၸွမ်းငဝ်းလၢႆး၊ ဢမ်ႇၸႂ်ႈ ၵူၼ်းပၢႆႈၽေးႁႃၵိၼ်ၸွမ်းၼႃႇ သိုၵ်းၶဝ် သိုၵ်းမၢၼ်ႈၼၼ်ႉ ပွမ်တူဝ်ၵူၼ်းမိူင်းႁေ ယူႇၸွမ်းၼႂ်းၵႄႈၵူၼ်းပၢႆႈၽေးၶဝ်ၼႃႇ။ ပေႃးႁဵတ်းၼႆမႃးၵေႃႈ ၵမ်းၼႆႉ သိုၵ်းတၢင်းပၢင်ႇသၢႆးၼႆႉ ဢၼ်ပဵၼ်ပၢင်တိုၵ်းၵၼ်ယူႇမိူဝ်ႈလဵဝ်ၼၼ်ႉ သိုၵ်းၵူဝ်းၵၢင်ႉ ႁဵတ်းဝႃႈသိုၵ်းမၢၼ်ႈ။ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈၵႂႃႇယူႇၸွမ်းၼႂ်းၵူၼ်းမိူင်း ယူႇၸွမ်းၵူၼ်းပၢႆႈၽေးၼႆၵေႃႈ သိုၵ်းၵူဝ်းၵၢင်ႉၵေႃႈ ၶဝ်ၵူတ်ႇထတ်းဢဝ်ၵမ်းၼႆႉ ၵူၼ်းမိူင်းယူႇယၢပ်ႇမႃးၶႃႈၼႃႇ။ ၼႆႉ ဢၼ်ၼႆႉထႅင်ႈတွၼ်ႈၼိုင်ႈၶႃႈၼႃႇ။ ဢၼ်ၼႆႉ ၼႂ်းၸုတ်ႇတွၼ်ႈၵူၼ်းပၢႆႈၽေးၵူၺ်းၶႃႈ။ ၵူၺ်းၵႃႈ လႆႈႁပ်ႉယိၼ်းဝႃႈတႄႉၵေႃႈ မၢင်တီႈၵေႃႈတိုၵ်ႉယူႇ မၢင်တီႈတႄႉၵေႃႈဢမ်ႇယူႇဢေႃႈ ၼႆၵေႃႈမီးယူႇၶႃႈၼႃႇ။ သိုၵ်းမၢၼ်ႈ။ ၵူၺ်းၵႃႈ သမ်ႉဢၼ်ႁၢဝ်ႈႁႅင်းလိူဝ်ပိူၼ်ႈတီႈသုတ်းထႅင်ႈဢၼ်ၼိုင်ႈ တီႈပၢင်ႇသၢႆး ၼႂ်းဝူင်ႈၼႆႉၵူၺ်းၶႃႈ။ သိုၵ်းမၢၼ်ႈၼႆႉ ဢမ်ႇယူႇၼွၵ်ႈဝၢၼ်ႈ ဢမ်ႇယူႇၸွမ်းၼႂ်းထိူၼ်ႇ ၵႂႃႇမူၵ်းသွၼ်ႈယူႇၼႂ်းႁိူၼ်း ၼႂ်းႁေႃ ၼႂ်းႁိူၼ်းပိူၼ်ႈ ၼႂ်းသႅင်ႇၶဝ်ႈၽၵ်း ၼႂ်းႁၢင်ႈ ၼႂ်းလၢၼ်ႉတၢင်းၵိၼ် ၼႂ်းႁိူၼ်းယေးပိူၼ်ႈ ဢၼ်ၼႆႉၵေႃႈမီးမႃး။ ၵမ်းၼႆႉ သင်ဝႃႈၶဝ်ၵႂႃႇယူႇၼႂ်းႁိူၼ်းယေး ၶဝ်ဢဝ်ႁိူၼ်းယေးဝႆႉပဵၼ်တီႈၵႅတ်ႇၵင်ႈၶဝ် ပဵၼ်တီႈႁႄႉတူဝ်သၢႆၸႂ်ၶဝ် တႃႇၸီးဝိတ်းၶဝ် ဝႃႈၼႆသေတႃႉၵေႃႈ ၵူၺ်းၵႃႈ ၸုမ်းယိပ်းၵွင်ႈၵၢင်ႇ ၸုမ်းဢူၺ်းလီၶဝ်ၼႆႉ ပေႃးမႃးတူၺ်းၵေႃႈ သမ်ႉၶဝ်သမ်ႉၸႂ်ႉတူၼ်းၶဝ် ပီႈၼွင်ႉၶႃႈ။ ၼႆႉ ၶဝ်သမ်ႉၸႂ်ႉတူၼ်းႁေ ဢဝ်မၢၵ်ႇၵွပ်ႈသႂ်ႇၼိူဝ်တူၼ်းႁေ ဢဝ်တူၼ်းမႃးဝိုဝ်းၼႆၵေႃႈ ပွႆႇမၢၵ်ႇသႂ်ႇဢဝ်ၼႃႇ။ ဢေႃႈၶႃႈ။ ပေႃးပွႆႇမၢၵ်ႇသႂ်ႇ မၢၵ်ႇသမ်ႉမႃးတူၵ်းသႂ်ႇႁိူၼ်းဢဝ်ၼႃႇ။ သိုၵ်းမၢၼ်ႈတၢႆ ဢမ်ႇတၢႆတႄႉ ဢမ်ႇႁူႉဝႃႈၶႃႈၼႃႇ။ ဢၼ်လူႉၵွႆသမ်ႉယင်း ႁိူၼ်းၵူၼ်းမိူင်း။ ဢၼ်ၼႆႉ ပၢင်ႇသၢႆးၺႃးၼမ်ၼႃႇၶႃႈၼႃႇ။ ဢၼ်ၼႆႉပဵၼ်ၶႃႈၼႃႇ ဢၼ်ၼႆႉၵေႃႈပဵၼ် ၶဝ်ဝႃႈၼႂ်းမိူင်းတႆးႁဝ်းၵေႃႈပဵၼ် လၢႆတီႈလၢႆတၢင်းၵေႃႈပဵၼ်။ ဢၼ်ၼႆႉၵေႃႈၺႃးၼမ်ၶႃႈၼႃႇ တၢင်းပၢင်ႇသၢႆး။ ႁဵတ်းၵႂႃႇႁဵတ်းမႃးၵမ်းၼႆႉ ၶဝ်ဝူၼ်ႉဝႃႈ သိုၵ်းမၢၼ်ႈၼႆႉ မၼ်းယူႇတီႈလႂ်ၵေႃႈ ၶဝ်လူဝ်ႇပွႆႇ လူဝ်ႇပွႆႇတိၵ်းတိၵ်းဢႃႈ ၽႅၼ်ၵၢၼ်တိုၼ်းဝႃႈ လူဝ်ႇတိုၵ်းဢႃႈ ဝႃႈယူႇၼႆသေတႃႉၵေႃႈ ၵူၺ်းၵႃႈ ဢၼ်တုမ်ႉတိူဝ်ႉၶူဝ်းၶွင်ႁိူၼ်းယေးသမ်ႉ ပဵၼ်ၶွင်ၵူၼ်းမိူင်း။ ၵမ်းၼႆႉ ဢၼ်မၢၵ်ႇလူင်တူၵ်းသႂ်ႇႁိူၼ်းၵူၼ်းမိူင်းႁေလႄႈ ဢၼ်ၵူၼ်းမိူင်းမႆႈၸႂ်ဝႃႈ ဢမ်ႇ ၵမ်ႇပႃးဝႃႈ သူပၢႆႈၵၼ်ၼႃႇ ၵဝ်တေတူၺ်းႁေႃတူၺ်းႁိူၼ်းဢေႃႈ ၵူၼ်းပႂ်ႉႁေႃပႂ်ႉႁိူၼ်းဢေႃႈ ၵူဝ်ပေႃးဢမ်ႇမီးၵူၼ်းပႂ်ႉၵေႃႈ ၵႂၢမ်းမႃးၵူဝ်ၼႆႉႁၢႆဢေႃႈ ၵူဝ်ၼႆႉမႃးသွၵ်ႈတဝ်ႈ ႁဝ်းၵေႃႈမႆႈၸႂ်။ ၵမ်းၼႆႉ မၢၵ်ႇလူင်မႃးတူၵ်းသႂ်ႇပိုင်ႈၼႆၵေႃႈ ဢမ်ႇတုမ်ႉတိူဝ်ႉႁိူၼ်းၵွႆၵူၺ်း။ ၵူၼ်းႁိူၼ်းဢၼ်ယူႇၼႂ်းႁိူၼ်းၼႆႉၵေႃႈ မၢတ်ႇၸဵပ်းၸွမ်းၶဝ်။ ၵူၺ်းၵႃႈ ပီႈၼွင်ႉႁဝ်းၶႃႈၵေႃႈ တေလႆႈႁၼ်ၶၢဝ်ႇယူႇၶႃႈ၊ ႁဝ်းၶႃႈၵေႃႈ ၵႆႉဢဝ်ၶိုၼ်ႈယူႇၶႃႈၼေႃႈ။ တီႈၼႂ်းၽူႈတွႆႇႁွၵ်ႈႁဝ်းၶႃႈၵေႃႈ ဢဝ်ၶိုၼ်ႈယူႇၶႃႈ။ မိူဝ်ႈပူၼ်ႉမႃး ဝၼ်းသွင်ဝၼ်းၼႆႉၵူၺ်းၶႃႈ မၢၵ်ႇလူင်တူၵ်းသႂ်ႇၶႃၵူၼ်းမိူင်း တီႈဝဵင်းပၢင်ႇသၢႆးၶႃႈ တူၺ်းၼၼ်ႉ ယူႇပွၵ်ႉႁူၵ်းၶႃႈၼႃႈ။ ဢေႃႈၶႃႈ။ ၼႆႉတႄႉ တိၼ် ၼႆႉတႄႉ ၶႅပ်းႁၢင်ႈၼႆႉ ၶႃႈတိုၼ်းႁၼ်ၵမ်းလဵဝ်ဢႃႈ၊ သူင်ႇမႃးတႄႉတႄႉ တိၼ်ၼႆႉတႄႉ လႅဝ်ၽႅဝ်ဢႃႈ။ ပိူၼ်ႈႁဝ်းၸိူဝ်း ၼိဝ်ႉတိၼ်ၼေႃႈ။ ဢေႃႈ ႁူဝ်မီးတိၼ် ၶႃႈ ၼိဝ်ႉတိၼ်ၼႆႉတႄႉ တင်းမူတ်း ႁဝ်းမီးတင်းၼႆႉ ႁႃႈၼိဝ်ႉ တင်းၼႆႉ ႁႃႈၼိဝ်ႉ 10 ၼိဝ်ႉတႄႉ မၼ်းလိူဝ်ဢႃႈ။ ဢၼ်တီႈလိူဝ်ၵေႃႈ မွၵ်ႈၼိဝ်ႉသွင်ၼိဝ်ႉၵူၺ်းၶႃႈ။ ၼိဝ်ႉသွင်ၼိဝ်ႉၼႆႉ ပေႃးဝႃႈ လုင်းၶဝ်ၼၼ်ႉ ပေႃးဝႃႈ ၶႅၼ်းၶိုၼ်ႈမႃးၼႆ ၸွင်ႇမၼ်းတေတူင်ႉၼိုင်လႆႈ ဢမ်ႇတူင်ႉၼိုင်လႆႈ။ ဢၼ်ၼႆႉၵေႃႈ လႆႈမႆႈၸႂ်ၶႃႈၼႃႈ။ ဢၼ်ၼႆႉ ၽႂ်တေႁပ်ႉပုၼ်ႈၽွၼ်း ပဵၼ်မၢၵ်ႇၽႂ်။ ဢူဝ်ႇၶေႇ ပေႃးပဵၼ်မၢၵ်ႇတူၼ်းမႃးပွႆႇ ဝႃႈၼႆသေတႃႉၵေႃႈ ဢဝ် သိုၵ်းမၢၼ်ႈၼၼ်ႉ မႃးယူႇႁႅင်းဢႃႈ ၼႂ်းႁိူၼ်း။ ဢၼ်ၵူၼ်းမိူင်းၵေႃႈ ၺႃးၸၢၵ်ႇၶႃႈၼႃႈ။ ႁိူၼ်းၵွႆဢမ်ႇၵႃး တုမ်ႉတိူဝ်ႉပႃးၵူၼ်းမိူင်းမၢတ်ႇၸဵပ်း။ ဢၼ်ၼႆႉထႅင်ႈတွၼ်ႈၼိုင်ႈၶႃႈၼႃႈ။ ဢၼ်ၼႆႉမိူဝ်ႈတိုၵ်ႉပဵၼ်မႃး ဝၼ်းသွင်ဝၼ်းၵူၺ်း။ ဢၼ်ၼႆႉတိုၵ်ႉႁွင်ႉဝႃႈ မႂ်ႇမႂ်ႇသူတ်းသူတ်း။ ဢၼ်ၼႆႉၶႃႈၼႆႉ ပဵၼ်လီ။ သမ်ႉမႃးထႅင်ႈဢၼ်ၼိုင်ႈၶႃႈ။ ဢၼ်ပဵၼ်ထႅင်ႈ ဢၼ်ၼႆႉလႆႈၸဵပ်းၸႂ်ထႅင်ႈဢၼ်ၼိုင်ႈၼႆႉ သိုၵ်းမၢၼ်ႈ မႃးယူႇၼႂ်းႁေႃၼႂ်းႁိူၼ်းႁဝ်းယဝ်ႉ။ ဢၼ်ၼႆႉႁဝ်းမႃးဢုပ်ႇတၢင်းပၢင်ႇသၢႆးတူၺ်းၼေႃႈ။ ဢၼ်ၶေႃႈမုၼ်းလႆႈမႃးတၢင်းပၢင်ႇသၢႆး မႃးယူႇၼႂ်းႁေႃၼႂ်းႁိူၼ်းႁဝ်းၼႆႉ သမ်ႉႁႅင်းထႅင်ႈၶႃႈလႃႇၼႆႉ။ ပေႃးဝႃႈ ႁူဝ်ၶမ်ႈမႃး လႃးလႃးမႃးၼႆႉ ႁဝ်းဝႃႈ ဝႆးဝၼ်းၼၼ်ႉၼႃႇၼေႃႈ ဢွၼ်ၵၼ်ပၢႆႈၵႂႃႇယူႇဝႆႉတီႈၵူၼ်းပၢႆႈၽေး ၵႂႃႇယူႇၵၼ်ပဵၼ်မူႇပဵၼ်ၵွင်ဝႆႉ တီႈၵူၼ်းပၢႆႈၽေး။ ပေႃးၵၢင်ၼႂ်မႃး ဢွၼ်ၵၼ်ပွၵ်ႈမႃး မႃးၸႂ်းႁေႃၸႂ်းႁိူၼ်းၵၼ် မႃးတူၺ်းႁေႃတူၺ်းႁိူၼ်းၵၼ်ၼႆ မိူဝ်ႈၽွင်းၼၼ်ႉ ၵူၼ်းဝၢၼ်ႈပၢင်ႇသၢႆးႁဝ်းၶႃႈ ၵူၼ်းဝဵင်းပၢင်ႇသၢႆးႁဝ်းၶႃႈ ပဵၼ်ဝၢၼ်ႈမႂ်ႇၼႆၶႃႈ ဢွၼ်ၵၼ်ပွၵ်ႈမႃး မႄႈႁိူၼ်းၼုမ်ႇႁဝ်းၶႃႈ မႃးတူၺ်းႁိူၼ်း။ ဢၼ်ၼႆႉၵေႃႈ ပႃးပေႃႈၼၢႆး ပေႃႈၸဝ်ႈၼၢႆး မႃးၸွမ်းၼႃႇ။ ဢၼ်ၼႆႉ သိုၵ်းမၢၼ်ႈယူႇၼႂ်းႁိူၼ်းတႄႉတႄႉၶႃႈၼႆႉ ႁၼ်ဝႃႈၵေႃႈ မႄႈႁိူၼ်းၼုမ်ႇမႃးၼႆၵေႃႈ လၵ်ႉၶဝ်ႈၼႂ်းႁိူၼ်းၼၼ်ႉၼႃႇ လၵ်ႉၶဝ်ႈၼႂ်းႁိူၼ်းၼႆႉ လၵ်ႉၶဝ်ႈၼႂ်းႁွင်ႈၼွၼ်းၶဝ်ၼႃႇ တီႈၵၼ်ႉၸၼ်ၶဝ်ၼႃႇ တီႈဝႃႈ မၼ်းမိူၵ်ႈမိူၵ်ႈၼႆႉ ၼႆၵေႃႈ တူၺ်းဢဝ်ၵႃႈၼႆႉၶႃႈၼေႃႈ။ ဢၼ်ၼႆႉ မိူၵ်ႈမိူၵ်ႈတႄႉ ႁဝ်းၶႃႈၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ထတ်းသၢင်တူၺ်းၽွင်ႈၶႃႈ။ လၵ်ႉလူင်းၶဝ်ႈၵႂႃႇၼႂ်းႁွင်ႈၼွၼ်းၼၼ်ႉလႄႈ တီႈၵၼ်ႉၸၼ်ႁဝ်းၼႆႉ ၵူၺ်းၵႃႈ မႄႈၸဝ်ႈႁိူၼ်းၼုမ်ႇၼၼ်ႉ တီႈလႂ်ဝႃႈ မၼ်းၶႅၼ်ႇဢႃႈ။ ဢေႃႈၶႃႈ။ ဢမ်ႇတၼ်းလႆႈၵၼ်ႉၸၼ် ၸၼ်ႁႂ်ႈလတ်း ဢဝ်ၵူၺ်း ၸၼ်မိုဝ်းလႄႈ လၵ်ႉၶဝ်ႈၼႂ်းႁွင်ႈၼွၼ်းဢႃႈ။ ၵၼ်ႇတေႃးၵႃႈ ဢမ်ႇတၼ်းလႆႈထွတ်ႇ ဢမ်ႇတၼ်းလႆႈႁႅင်ႈၼႆ ဢီႈတၼ်း လၢတ်ႈသိုဝ်ႈသိုဝ်ႈဢႃႈၼႃႈ။ မၼ်းဢဝ်ၶႅၼ်ႇ မႄႈၸဝ်ႈႁိူၼ်းဢဝ်ၶႅၼ်ႇ ၽိုၼ်ႉ တိုၼ်ႇၶိုၼ်ႈမႃး တီႈလႂ်ဝႃႈ ၸိူဝ်းၽိုတ်ႉဢႃႈ ၽိုတ်ႉလႆႈ ၶႄတူဝ်လႆႈၼႆၵေႃႈ ဢွၵ်ႇမႃးလႆႈ ပူၼ်ႉလႆႈ။ ဢၼ်ၼႆႉဢႃႈ ႁဝ်းၵေႃႈ ဢူဝ်ႈ ၼႆၵႃႈ ဢၼ်ၼႆႉ တီႈလႂ်ဝႃႈ ပဵၼ်ယွင်ႈဢၢမ်း ၼမ်ႉၸႂ်မႄႈၸဝ်ႈႁိူၼ်းႁဝ်းၶႃႈတႄႉ။ ၵူၺ်းမၼ်းၵေႃႈ လွတ်ႈဢွၵ်ႇမႃး ဢမ်ႇတၼ်းလႆႈပဵၼ်သင်။ ၵူၺ်းၵႃႈ ဢၼ်ဝႃႈလၵ်ႉလူင်းၶဝ်ႈၵႂႃႇတႄႉၵေႃႈ မၼ်းၵေႃႈလၵ်ႉမိုဝ်းၶဝ်ႈၵႂႃႇ ဢၼ်ၼၼ်ႉၸဵပ်းၵေႃႈ တေမီးယူႇ ဢၼ်ၸဵပ်းတႄႉ။ ၵူၺ်းၵႃႈ ဢမ်ႇတၼ်းလႆႈႁဵတ်းသင်ဢိတ်းၼၼ်ႉၼႃႇၼေႃႈ။ ဢၼ်ၼၼ်ႉ ပေႃးႁဝ်းၶႃႈမႃးဝူၼ်ႉတူၺ်းၼႆ ဢၼ်ၼႆႉ ၸွင်ႇမၼ်းလီၸဵပ်းၸႂ်ၶႃႈႁိုဝ်ၼႆ ႁိူၼ်းဢဝ်ႁိူၼ်းႁဝ်းၶႃႈၼႆႉ ၶႅၼ်းၵေႃႈ တေမႃးႁဵတ်းတေႃႇႁဝ်းၶႃႈထႅင်ႈဢၼ်ၼႆႉ။ ဢၼ်ၼႆႉတႄႉ ဢၼ်ၼႆႉၵေႃႈ ပဵၼ်တွၼ်ႈၼိုင်ႈၼၼ်ႉၼႃႇၼေႃႈ။ ပေႃးဝႃႈ ဢဝ်လွင်ႈၸဵပ်းၸႂ်လၢတ်ႈတႄႉၵေႃႈ မၼ်းၵေႃႈၸဵပ်းၸႂ်ၼင်ႇၵၼ်ဢေႃႈ။ တုမ်ႉတိူဝ်ႉႁဝ်းၶႃႈဢိတ်းၼိုင်ႈၵေႃႈ မၼ်းၵေႃႈတိုၼ်းဝႃႈၸဵပ်းၸႂ်ယူႇ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉပဵၼ်တၢင်းဢွၵ်ႇပၢင်ႇသၢႆး။ မိူဝ်ႈလဵဝ်တႄႉၵေႃႈ ၵူၼ်းဝၢၼ်ႈႁဝ်းၶႃႈ ၵူၼ်းဝဵင်းႁဝ်းၶႃႈ ဢမ်ႇလႆႈပွၵ်ႈမႃးတိူဝ်ႉၶႃႈ။ ၵႃႈမီးယူႇ ပၢႆႈၵႂႃႇတၢင်းမိူင်းၶႄႇၵေႃႈမီး၊ ဢၼ်ပၢႆႈၵႂႃႇယူႇဝႆႉၸွမ်းသၢပ်ႇၼမ်ႉယၢင်း တၢင်းၵွင်းၶၢင်ၵေႃႈမီး၊ ဢၼ်ပၢႆႈမႃးတၢင်းမူႇၸေႊၼႆႉၵေႃႈမီးၶႃႈ။ မိူဝ်ႈလဵဝ်ပဵၼ်ဝႆႉၼႆၶႃႈ။ ဢၼ်ၼႆႉပဵၼ်ငဝ်းလၢႆးတၢင်း တီႈပၢင်ႇသၢႆး။ ၵမ်းၼႆႉ ႁဝ်းလုၵ်ႉပၢင်ႇသၢႆးၶိုၼ်းၼႆႉ ႁဝ်းၶႃႈၶိုၼ်ႈမႃးလႄႇႁူဝ်ၵႃးၶႃႈၵမ်းၼႆႉ ႁဝ်းၶႃႈၶိုၼ်ႈမႃးတၢင်းၼမ်ႉၶမ်း ႁဝ်းၶႃႈမႃးတၢင်းၼမ်ႉၶမ်းၼႆႉ တီႈတၢင်းၼမ်ႉၶမ်းႁဝ်းၶႃႈၵေႃႈ မိူၼ်ၵၼ်ၶႃႈ။ တေႃႇထိုင်မိူဝ်ႈလဵဝ်ၼႆႉ ပီႈၼွင်ႉသိုၵ်းတဢၢင်းၶဝ်ဝႃႈ ႁဝ်းယိုတ်းလႆႈဝႃႈ ဝဵင်းၼမ်ႉၶမ်း။ ၸႂ်ႈၶႃႈ။ ႁဝ်းယိုတ်းလႆႈဝႃႈ ၵူၺ်းၵႃႈ ယိုတ်းလႆႈယူႇ တေလႆႈဝႃႈ ႁူဝ်ပၢၵ်ႇတဵမ်တဵမ်ၼႆၵေႃႈ ႁဝ်းၶႃႈၵေႃႈ ပႆႇၸၢင်ႈဝႃႈတိူဝ်ႉ။ သိုၵ်းၶဝ်ယူႇလႆႈယဝ်ႉ ႁဝ်းၶႃႈၵေႃႈ ပွင်ႇၸႂ်ၼႆၵူၺ်း။ မိူၼ်ၼင်ႇ ၸွမ်းၼႂ်းၵၢတ်ႇ ၵၢတ်ႇလူင်ၼမ်ႉၶမ်း ၸွမ်းၵၢင်ဝဵင်း ၼႃႇ ဢူဝ်ႇၶေႇ ၶဝ်ယူႇလႆႈ။ ယွၼ်ႉပိူဝ်ႈဝႃႈ ၶႃႈႁၢပ်ႇၵၢၼ်ၶုၼ်လူင်ပွင်ၸိုင်ႈၵေႃႈ မီး ၽူႈႁၢပ်ႇၵၢၼ်လူင်ပွင်ၸိုင်ႈၵေႃႈ ပိူၼ်ႈဢွၼ်ၵၼ်ပၢႆႈမူတ်းဢႃႉ။ ၸဵမ်ႁူင်းႁဵၼ်းဝႃႈ ၸဵမ်ၽၢႆႇၽူႈၵွၼ်းၸႄႈဝဵင်းဝႃႈ ဢီႈသင်ၵူႈမဵဝ်းမဵဝ်း ၽၢႆႇႁူင်းပလိၵ်ႈၼႆႉ ပိူၼ်ႈဢွၼ်ၵၼ်ပၢႆႈမူတ်းဢႃႉ။ မီး ၶႃႈႁၢပ်ႇၵၢၼ်ၶုၼ်လူင်ပွင်ၸိုင်ႈၼႃႇ ၽူႈႁၢပ်ႇၵၢၼ်လူင်ပွင်ၸိုင်ႈ တီႈၼႂ်းၼမ်ႉၶမ်း ဢွၼ်ၵၼ်ပၢႆႈမူတ်းဢႃႉ။ ၵူၺ်းၵႃႈ မိူၼ်ၼင်ႇဝႃႈ ၼႂ်းဝဵင်းၶဝ်ယူႇလႆႈ ဝႃႈၼႆသေတႃႉၵေႃႈ တေႃႇထိုင်မိူဝ်ႈလဵဝ်ၼႆႉ ဢၼ်တပ်ႉယႂ်ႇယႂ်ႇ သၶၢၼ်းတိတ်ႉၼႆၼၼ်ႉ ဢၼ်မီးၽၢႆႇၸၢၼ်းဝဵင်းၼမ်ႉၶမ်း တေႁၢင်ႇၵႆဝဵင်းၼမ်ႉၶမ်း မွၵ်ႈ 1 လၵ်း။ ၵူၺ်းၵႃႈ တေႃႇထိုင်မိူဝ်ႈလဵဝ် ၶဝ်လေႃႇတိုၵ်းတႄႉတႄႉဝႃႈဝႃႈ ပႆႇယိုတ်းလႆႈ။ မၢႆထိုင်ဝႃႈတႄႉၵေႃႈ ယူႇတီႈႁဝ်းၶႃႈမႃးထတ်းသၢင်တူၺ်းတႄႉၵေႃႈ ဢူဝ်ႇၶေႇ ၼႂ်းဝဵင်းၼမ်ႉၶမ်းတႄႉၵေႃႈ ဢဝ်လႅဝ်း ၵမ်လႅဝ်း ဝႃႈၼႆသေတႃႉၵေႃႈ ပေႃးဢမ်ႇၵမ်လႆႈတပ်ႉသိုၵ်းမၢၼ်ႈဢၼ်ၼၼ်ႉတႄႉတႄႉဝႃႈဝႃႈၸိုင် မၢႆထိုင်ဝႃႈတႄႉၵေႃႈ ပႆႇယိုတ်းလႆႈၶႃႈ။ တိုၵ်ႉမႃးၼႆႉ တင်ႈတႄႇဝၼ်းထီႉ 3 မႃးၶႃႈၼႃႈ ပီႈၼွင်ႉၶႃႈၼႃႈ ယိုဝ်းမႃး တေႃႇထိုင်မိူဝ်ႈလဵဝ် ဢၼ်လေႃႇတိုၵ်းၼႆႉ လေႃႇတိုၵ်းတီႈ ဢၼ်ပဵၼ်ႁႅင်းလေႃႇတိုၵ်းတီႈတပ်ႉသိုၵ်း တပ်ႉသၶၢၼ်းတိတ်ႉၼၼ်ႉၼႃႇ။ ဢေႃႈၶႃႈ။ လႆႈႁပ်ႉယိၼ်းဝႃႈ ၵူၼ်းၼႂ်းပိုၼ်ႉတီႈႁဝ်းၶႃႈ လၢတ်ႈၼႄမႃးတႄႉ ပေႃးၵၢင်ၶမ်ႈၵၢင်ၶိုၼ်း ပေႃးၵၢင်ၶိုၼ်း မွၵ်ႈ 9 မူင်း 10 မူင်းၼႆႉ ဢဝ်တူဝ်ၼႆႉ ဝိၼ်ၼႆႉ ၵႂႃႇပွႆႇမၢၵ်ႇ တီႈတၢမ်ႇသုတ်းမၼ်းၵေႃႈ တီႈဢေႇသုတ်းမၼ်းၵေႃႈ သီႇလုၵ်ႈႁႃႈလုၵ်ႈၼႆႉ ၵႂႃႇပွႆႇတီႈသၶၢၼ်းတိတ်ႉ မၼ်းပဵၼ်ၼႆ။ ၵမ်းၼႆႉ ယူႇတီႈသိုၵ်းမၢၼ်ႈ ယူႇတီႈၼႂ်းသၶၢၼ်းတိတ်ႉၼေႃႈ သမ်ႉမႃးၸိုဝ်ႈ ၺွပ်းမၢၵ်ႇလူင် ဢၢႆႈသိုၵ်းဢမ်ႇမေႃၶဝ် ႁၢႆႉလူင်ၶဝ်ဝဵင်းတီႈၼႆႈ ၵမ်းၼႆႉ မီးၵူၼ်းဢဝ်ၶဝ်ၼၼ်ႉ သူၼ်ၸႂ်လူယိုဝ်းၶဝ်ယဝ်ႉ။ ၵူၺ်းၵႃႈ ပိူၼ်ႈၵၢၼ်သိုၵ်းၼၼ်ႉၼေႃႈ ပိူၼ်ႈၽဵဝ်ႈမူၺ်ႉပႃးႁဝ်းၵေႃႈ ၸၢင်ႈပဵၼ်လႆႈ၊ ၸႂ်ႈၶႃႈ ၵူၼ်းမိူင်းၵေႃႈ ၸၢင်ႈပဵၼ်လႆႈၶႃႈၼႃႈ။ ၸႂ်ႈၶႃႈ ဢေႃႈ။ ဢၼ်ၺႃးၸၢၵ်ႈ ဢၼ်ၾႆးမႆႈႁိူၼ်းယေးၵူၼ်းဝၢၼ်ႈ ၼၼ်ႉၵေႃႈ လူႉၵွႆၼမ်ၼႃႇ။ ပီႈၼွင်ႉၶႃႈၵေႃႈ တေလႆႈႁၼ်ယူႇၼႂ်းၶၢဝ်ႇၼၼ်ႉၼႃႇၼေႃႈ၊ ၾႆးမႆႈႁိူၼ်း ၵမ်းမႆႈ ၾႆးမႆႈႁိူၼ်းပွၵ်ႉၼၼ်ႉဝႃႈ မႆႈၵႂႃႇၼႆဝႃႈ ၵမ်းတိူဝ်ႉမၢတ်ႈၵေႃႈၼႆဝႃႈ ၵမ်းဢၼ်ၵူၼ်းမိူင်းလႆႈတၢႆဝႃႈၼႆ။ တီႈဝဵင်းၼမ်ႉၶမ်းၼႆႉ ပေႃးမႃးသွၼ်ႇတေႃႇထိုင်မိူဝ်ႈလဵဝ်ၼႆႉ ႁိူၼ်းယေးၵူၼ်းဝၢၼ်ႈ ဢၼ်ၺႃးၸၢၵ်ႈမၢၵ်ႇ ဢိတ်းဢိတ်းဢွတ်းဢွတ်းလႆႈသင်၊ ဢၼ်ၺႃးႁႂ်ႈလႆႈထုၵ်ႇမၢၵ်ႇမႃးတူၵ်းသႂ်ႇလႄႈ ပဵၼ်ၾႆးလုၵ်ႉမႆႈလႆႈသင်၊ ဢၼ်တိူဝ်ႉၺႃးၸၢၵ်ႈမၢၵ်ႇ ဢၼ်လႆႈလူႉၵွႆၵႂႃႇ ပေႃးပဵၼ်လင်ႁဵတ်းၼႆၵေႃႈလႆႈသင်ၼႆၼႆႉ ဢမ်ႇယွမ်းပၢၵ်ႇၶဝ်ၶႃႈ ပီႈၼွင်ႉၶႃႈ။ ပေႃးဝႃႈတိူဝ်ႉပႃးဢီးဢေႃးသေ ပေႃးမႃးၼပ်ႉပႃးၼႆတႄႉၵေႃႈ ၶႂ်ႈဝႃႈႁိမ်းမွၵ်ႈ 200 ၵေႃႈ ၸၢင်ႈပဵၼ်လႆႈ။ ဢေႃႈၶႃႈ။ ၵူၺ်းၵႃႈ ႁဵတ်းသင်ၼႆ ၵူၼ်းမိူင်းၼႂ်းပိုၼ်ႉတီႈႁဝ်း လၢတ်ႈဝႃႈၸိူင်ႉႁိုဝ်ၼႆ ႁဝ်းၶႃႈဢမ်ႇႁတ်းလူင်းပိုၼ်ႉတီႈ ႁဝ်းၶႃႈဢမ်ႇႁတ်းၵဵပ်းၶႃႈ။ ယွၼ်ႉပိူဝ်ႈႁဝ်းၶႃႈၵူဝ် တိုၼ်းဝႃႈၵူဝ်ၼၼ်ႉၼႃႇ ပၢင်တိုၵ်းၶႃႈလူး မိူဝ်ႈလဵဝ်။ ယွၼ်ႉပိူဝ်ႈဝႃႈ မၼ်းပဵၼ်ၽွင်းပၢင်တိုၵ်းၼႆ ၸုမ်းလႂ်မႃးၵေႃႈ ပေႃးႁွင်ႉ ႁွင်ႉဢမ်ႇၵိုတ်းၼႆၵေႃႈ ၺႃးယိုဝ်းၵေႃႈ ယိုဝ်းတၢႆလၢႆလၢႆၼႃႇ။ ၸႂ်ႈၶႃႈ ဢေႃႈ။ မၼ်းပဵၼ်ဝႆႉႁဵတ်းၼႆ ဢၼ်ၼႆႉ မၼ်းပဵၼ်ငဝ်းလၢႆး ဢၼ်ပဵၼ်ၼႆၶႃႈ။ ၵမ်းၼႆႉ ပေႃးမႃးတူၺ်းၼမ်ႉၶမ်းထႅင်ႈဢၼ်ၼိုင်ႈ တေလႆႈဝႃႈ သုမ်းယႂ်ႇသုမ်းၼွင် သုမ်းယႂ်ႇသုမ်းလိူင် ဢိူဝ်ႈၼွင်ႉ မႃးတူၺ်းၸိူင်ႉႁိုဝ်ၶႃႈလႃႇ ၼႂ်းၵူၼ်းမိူင်းၼႆႉ ႁဝ်းၶႃႈမႃးတူၺ်း မိူဝ်ႈပၢင်လိူၵ်ႈတင်ႈ မိူဝ်ႈပီ 2015 15 ၼႆႉဝႆႉၵမ်း မိူဝ်ႈပီ 2020 ၼႆႉ ႁူဝ်ၵူၼ်းၼႆႉ သႅၼ်ပၢႆၶႃႈလူး သႅၼ်ပၢႆၶႃႈၼႃႇ။ ၵမ်းၼႆႉ ထိုင်မႃးပဵၼ်ပၢင်တိုၵ်းၼႆႉ ၵူၼ်းဢၼ်ယူႇၼႂ်းဝဵင်းၼမ်ႉၶမ်းၼႆႉ ဢၼ်ပၢႆႈ ဢမ်ႇပႃး ပႆႇပႃးၼွၵ်ႈဝဵင်းၶႃႈၼႃႇ ဢၼ်ယူႇၼႂ်းဝဵင်းၼမ်ႉၶမ်းၼႆႉ ဢမ်ႇယွမ်း 40,000 50,000 ၼေႃႈ။ ႁဝ်းဝႃႈ ၶဝ်ႈၶဝ်ႈမၼ်းၼေႃႈ။ ဢေႃႈၶႃႈ။ မွၵ်ႈ 50,000 ၼႆႉ ဢမ်ႇယွမ်းၵၼ်ၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉ ဢၼ်ယူႇၼႂ်းဝဵင်းၵေႃႈ ပၢႆႈၶဝ်လူး။ ပေႃးပႂ်ႉႁိူၼ်းၵေႃႈ ၵေႃႉသွင်ၵေႃႉၵႃႈ၊ မၢင်ႁိူၼ်းၼႆႉ ၸႂ်ႈၶႃႈ 10 ႁိူၼ်းၵေႃႈ လႆႈပႂ်ႉ၊ မၢင်ႁိူၼ်း 10 ႁိူၼ်းၵေႃႈ ပႂ်ႉသွင်သၢမ်ၵေႃႉ၊ ပႂ်ႉၵေႃႈဢမ်ႇလႆႈ။ ၵႃႈၼၼ်ႉၵူၺ်းဢႃႈ ၵေႃႈလႆႈပႂ်ႉၵၼ်တူၺ်းႁဵတ်းၼၼ်ၵူၺ်းဢႃႈ။ ပၢႆႈၶႃႈ မိူဝ်ႈလဵဝ်ၼႆႉ ပဵၼ်ဝႃႈႁဵတ်းၼႆၶႃႈ။ ၼပ်ႉ ဢမ်ႇၸႂ်ႈဝႃႈ ၼပ်ႉႁူဝ်ႁဵင်မႃး ၼပ်ႉႁူဝ်မိုၼ်ႇမၼ်းဝႃႈၶႃႈ မိူဝ်ႈလဵဝ်။ ၵူၺ်းၵႃႈ ဢၼ်ပဵၼ်ပၢင်တိုၵ်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇတႄႉၵေႃႈ ဢၼ်ၼႃႇတႄႉၵေႃႈ ပဵၼ်ၼႃႇႁဝ်းၼၼ်ႉၼႃႇ ၵူၼ်းမိူင်း။ ဢၼ်တၢႆတႄႉၵေႃႈ တေႃႇထိုင်မိူဝ်ႈလဵဝ်တႄႉၵေႃႈ 10 ပၢႆၼၼ်ႉၼေႃႈ ဢၼ်တၢႆမၢတ်ႈ။ ၵူၺ်းၵႃႈ ၶေႃႈမုၼ်းတီႈထဵဝ်ႈၼႆႉ ႁဝ်းၵေႃႈၶတ်းၸႂ်ထၢမ်ယူႇၶႃႈ။ ႁူဝ်ယွႆႈမၼ်း ၼႂ်းပိုၼ်ႉတီႈ ဝႃႈပဵၼ်ႁိုဝ်ၽွင်ႈ မီးလင်ႁိူၼ်းလူႉၵႂႃႇလၢႆလင်၊ ၵူၼ်းမိူင်းမၢတ်ႇၸဵပ်းလၢႆၵေႃႉ တၢႆလၢႆၵေႃႉ ပဵၼ်ၵူၼ်းပွၵ်ႉလႂ် ၶႂ်ႈလႆႈႁူဝ်ႁုပ်ႈမၼ်း ႁူဝ်ယွႆႈမၼ်းတီႈလႂ်။ ၵူၺ်းၵႃႈ ၵူၼ်းၼႂ်းပိုၼ်ႉတီႈႁဝ်းၶႃႈၵေႃႈ မၼ်းပႆႇလႆႈတိူဝ်ႉ ငဝ်းလၢႆးပၢင်တိုၵ်း ဢၼ်မိူၼ်ၶႃႈလၢတ်ႈၵႂႃႇမိူဝ်ႈၵႆႈၼႆႉၶႃႈ။ ဢၼ်ၼႆႉပဵၼ်တီႈၼမ်ႉၶမ်းၶႃႈၼႃႇ။ ၵမ်းၼႆႉ ႁဝ်းဝၢႆႇလူင်းၶဝ်ႈမႃးထႅင်ႈ ဝိုတ်ႉ မႃးတူၺ်းထႅင်ႈ သႅၼ်ဝီၶဝ် သႅၼ်ဝီ ဢေႃႈၶႃႈ။ သႅၼ်ဝီၼႆႉ ပဵၼ်ဢွၼ်တၢင်းပိူၼ်ႈၶႃႈၼႃႇ။ မိူဝ်ႈဝၼ်းထီႉ 27 လိူၼ် 10 ၼႆႉ ပူၼ်ႉမႃးၼႆႉ မိူဝ်ႈလဵဝ်ၼႆႉ ႁိူၼ်းယေးဢၼ်လူႉၵွႆၼႆႉ တေလႆႈဝႃႈၸိူင်ႉႁိုဝ်ၶႃႈၼႆ ၼပ်ႉႁူဝ်ပၢၵ်ႇမၼ်းထႅင်ႈၶႃႈ။ ၼပ်ႉႁူဝ်ပၢၵ်ႇမၼ်းဢဝ်ဢႃႈ။ သႅၼ်ဝီၵေႃႈ ၼပ်ႉႁူဝ်ပၢၵ်ႇမၼ်း။ ၵူၼ်းမိူင်းဢၼ်လႆႈမၢတ်ႇၸဵပ်းလူႉတၢႆလႄႈ ဢၼ်ၺႃးၼမ်လိူဝ်ပိူၼ်ႈတီႈသုတ်းၼႆႉ တီႈၼႂ်းဢိူင်ႇၼမ်ႉၸလၢပ်ႈ။ ၶေႃႈမုၼ်းဢၼ်ႁဝ်းၶႃႈလႆႈမႃးထိုင်မိူဝ်ႈဝႃးၶႃႈ။ မိူဝ်ႈၼႆႉ ငဝ်းလၢႆးပဵၼ်ၸိူင်ႉႁိုဝ်ၵေႃႈ ၵမ်းႁဝ်းၶႃႈၵေႃႈတေထၢမ်တူၺ်းတင်းၵူၼ်းၼႂ်းပိုၼ်ႉတီႈႁဝ်းၶႃႈ ငဝ်းလၢႆးပဵၼ်ၸိူင်ႉႁိုဝ်ထႅင်ႈၶႃႈဢေႃႈ။ ဢၼ်ၼႆႉၶႃႈ ပဵၼ်ယူႇတၢင်းပွတ်းႁွင်ႇ ပဵၼ်ယူႇတၢင်းၶိူဝ်းၶိူဝ်းယႂ်ႇယႂ်ႇ။ ၵူၺ်းၵႃႈ ပၢင်တိုၵ်းၼႆႉ ဢမ်ႇၸႂ်ႈဝႃႈ လၢမ်းထိုင်မႃးတီႈ ၼွင်ၶဵဝ် ၵျွၵ်ႉမႄး သီႇပေႃႉၵူၺ်း။ လႆႈႁပ်ႉယိၼ်းဝႃႈတႄႉ ၼႂ်း 2-3 ဝၼ်းမႃးၼႆႉၵေႃႈ တီႈတၢင်ႉယၢၼ်းၵေႃႈ သိုၵ်းမၢၼ်ႈ ယိုဝ်းမၢၵ်ႇလူင် ၵူႈၶိုၼ်း ၵူႈၶိုၼ်းၶႃႈဝႃႈၼႆ။ ဢေႃႈၶႃႈ။ ဢၼ်ၼႆႉ ပီႈၼွင်ႉႁဝ်းၶႃႈ တၢင်ႉယၢၼ်း ပေႃးႁပ်ႉထွမ်ႇၵေႃႈ ပၼ်ၶေႃႈမုၼ်းႁဝ်းၶႃႈမႃးဢိတ်းၼိုင်ႈ။ ဢမ်ႇၼၼ်ၵေႃႈ တၵ်ႉမႃးတီႈၼႂ်းၶျႅတ်ႉပွၵ်ႉႁဝ်းၶႃႈၵေႃႈလႆႈ။ ႁဝ်းၶႃႈ ယိၼ်းၸူမ်းႁပ်ႉတွၼ်ႈယူႇၶႃႈၼေႃႈ။ ႁဝ်းၶႃႈၵေႃႈ ၶႂ်ႈႁူႉတင်းၶေႃႈမုၼ်းၼၼ်ႉ မိူဝ်ႈလဵဝ် ႁဝ်းၶႃႈၵေႃႈ တိုၵ်ႉထၢမ်ယူႇ လမ်းယူႇ။ ပေႃးယဝ်ႉၵေႃႈ လႅင်ႈၶၢဝ်ႇၼႂ်းပိုၼ်ႉတီႈၵေႃႈ ၶတ်းၸႂ်တိုၵ်ႉႁႃၶေႃႈမုၼ်းပၼ်ႁဝ်းၶႃႈထႅင်ႈယူႇ။ ၸႂ်ႈတႄႉ ယိုဝ်းၵူႈၶမ်ႈ ၵူႈၶမ်ႈ ၵူႈၶမ်ႈမႃးၼႆႉ မီးသွင်သၢမ်ၶမ်ႈဢႃႈ။ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်။ ဢၼ်ယိုဝ်းသမ်ႉယိုဝ်းမၢၵ်ႇလူင် သမ်ႉယိုဝ်းၽၢႆႇလဵဝ် တီႈၼႆႈၶႃႈၼႃႈ တီႈတၢင်ႉယၢၼ်းၶႃႈၼႃႈ။ ဢၼ်ၼႆႉ ၵူၼ်းမိူင်းၼႆႉ ဢမ်ႇၼွၼ်းလပ်း လႆႈၾၢင်ႉသတိဢႃႈ။ ပေႃးသဵင်ၵွပ်ႉၵႅပ်ႉၼႆၵေႃႈ ပဵၼ်ဢီႈသင်၊ ပေႃးသဵင်မၢၵ်ႇ ပိုင်ႉၼႆၵေႃႈ တိုၼ်ႇၵၼ်ၼေႃႈ။ ၼႆႉ မၼ်းတုမ်ႉတိူဝ်ႉ ၵူၼ်းမိူင်းႁဝ်းၶႃႈ ယူႇယၢပ်ႇၵိၼ်းၸႂ်မႃး လႆႈဝႆႉသတိသေသေ ဢမ်ႇလႆႈၼွၼ်းလပ်းလီ ဢမ်ႇလႆႈၵိၼ်လီ ၼွၼ်းလပ်းလီ ၵိၼ်လႆႈၵိၼ်လီ။ မိူဝ်ႈလဵဝ်တႄႉ ပေႃးပဵၼ်ပၢင်တိုၵ်းမႃး ႁိုဝ်ၸၢင်ႈလႆႈၵိၼ်လီယဝ်ႉဝႃႈ။ ၸႂ်ႈၶႃႈ။ ဝၼ်းသၢမ်တႃႇ ႁိုဝ်လႆႈ ဝၼ်းသၢမ်တႃႇ မိူဝ်ႈႁဝ်းယူႇတီႈႁိူၼ်းၼႆႉၵေႃႈ ႁဝ်းၵိၼ်လႆႈ ဝၼ်းသၢမ်တႃႇ ပေႃးၵႂႃႇယူႇၸွမ်းၵူၼ်းပၢႆႈၽေးၼႆႉ ဢမ်ႇၸႂ်ႈမီးႁဝ်းၵေႃႉလဵဝ်ၵူၺ်း ၵူၼ်းၼႆႉ ဢၢၼ်ႇႁူပၢၵ်ႇမၼ်း ႁူႁဵင်မၼ်းၶႃႈလူး။ ဢၼ်ပိူၼ်ႈမႃးၸႃႇၵႃႉလဵင်ႉ ဢဝ်ပိူၼ်ႈထၢမ်တီႈမႃးၸႃႇၵႃႉလဵင်ႉႁဝ်း သေသေၵေႃႈ မၼ်းၵေႃႈဢမ်ႇလႆႈၼႃႇ ဢမ်ႇၸႂ်ႈႁႃႉ ၵူႈဝၼ်း ၵူႈဝၼ်း ၵူႈဝၼ်း။ ၵမ်းၼႆႉ ပေႃးမီးၵူၼ်းပၢႆႈၽေး ပေႃးမီးၵူၼ်းၸွႆႈထႅမ်မႃးၼႆၵေႃႈ ၼင်ႇႁိုဝ်တေလႆႈၵိၼ်ၼႆၵေႃႈ ၼင်ႇႁိုဝ်တေဢမ်ႇၶၢတ်ႇၼႆၵေႃႈ ႁဝ်းၵေႃႈလႆႈပႅင်းၵိၼ်ၵၼ်ၼၼ်ႉၼႃႇ မၼ်းပဵၼ်ဝႆႉႁဵတ်းၼႆၶႃႈၼႃႇ။ ဢၼ်ၼႆႉ ပဵၼ်ယူႇၶိုၵ်ႉၶိုၵ်ႉယႂ်ႇ ပဵၼ်ယူႇၼႂ်းမိူင်းတႆးႁဝ်းၶႃႈ ဢၼ်ပဵၼ်ယူႇငဝ်းလၢႆး တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တၢင်းပွတ်းတၢင်းယၢၼ်းၶႃႈဢေႃႈ ပီႈၼွင်ႉၶႃႈ။ တၢင်းၼမ်ႉတူႈၵေႃႈ လႆႈႁပ်ႉယိၼ်းဝႃႈတႄႉၵေႃႈ ၶႂ်ႈမီးလွင်ႈၶဵင်ႈၶႅင်ၵၼ်ၶႃႈၼႃႇ။ ဢေႃႈၶႃႈ။ တၢင်းၼမ်ႉတူႈၶႃႈၼေႃႈ။ ၶႃႈ ပေႃးၶႃႈမႃးတူၺ်းတႄႉၵေႃႈ ဢၼ်ၼႆႉပဵၼ်ငဝ်းလၢႆးယူႇ ပိူင်ပဵၼ်ယူႇၼႂ်းမိူင်းတႆးႁဝ်းၶႃႈ တၢင်းပွတ်းႁွင်ႇ။ ပေႃးၶႃႈမႃးတူၺ်းၼႂ်းၽႅၼ်ၵၢၼ် 1027 ၼႆႉ ပဵၼ်ၸုမ်းဢူၺ်းလီၶဝ်သၢမ်ၸုမ်း ဢၼ်လေႃႇတိုၵ်း တပ်ႉသိုၵ်းမၢၼ်ႈ ႁႂ်ႈပေႃးလူမ်ႉ ႁႂ်ႈပေႃးၵူၼ်ႈ ႁႂ်ႈပေႃးပင်း။ ပေႃးဝႃႈၶဝ်ယိုတ်းလႆႈယဝ်ႉ ပဵၼ်ၶွင်ၶဝ် ဢဝ်တိုၵ်းဢဝ်တႄႉတႄႉယဝ်ႉၼႆၵေႃႈ သမ်ႉလႆႈမႆႈၸႂ်ပႃး တွၼ်ႈတႃႇသိုၵ်းႁဝ်းယူႇၶႃႈၼႃႈ။ သိုၵ်းၸၢဝ်းၶိူဝ်းႁဝ်းၶႃႈ ဝႃႈၼႆသေတႃႉၵေႃႈ ၵမ်းၼႆႉ သိုၵ်းဢူၺ်းလီၼင်ႇၵၼ် ဝႃႈၼႆသေတႃႉၵေႃႈ ပေႃးႁဝ်းဢမ်ႇတူင်ႉၼိုင် ပေႃးႁဝ်းဢမ်ႇႁႅင်းၼႆၵေႃႈ ဢၼ်ၼႆႉၵေႃႈ ပဵၼ်ဢၼ်ထႅင်ႈတွၼ်ႈၼိုင်ႈၼၼ်ႉၼႃႇၼေႃႈ။ ၼၼ်ႉတႄႉဝႆႉၵၼ် တွၼ်ႈၵၢၼ်သိုၵ်းၼေႃႈ ပိူၼ်ႈတေဝႆႉႁိုဝ်ထႅင်ႈၵမ်း ၼၼ်ႉတႄႉဝႆႉထႅင်ႈၵမ်းၵွၼ်ႇ။ ၵူၺ်းၵႃႈ ဢၼ်ၼႃႇ ဢၼ်ပဵၼ်ၼႆႉၵေႃႈ ပဵၼ်တႃႇၵူၼ်းမိူင်းႁဝ်းၼႆၶႃႈၼေႃႈ။ ၶႃႈၼေႃႈၶႃႈ တႃႇၶၢဝ်းယၢမ်းထႅင်ႈ 5 ၼႃးထီးတႄႉၵေႃႈ ပီႈယွတ်ႈၶမ်းၵေႃႈ တေဢဝ်ဝႆႉပၼ်ၼွင်ႉၶႃႈၼႃႈ။ ၵဵဝ်ႇၵပ်းဝႆႉလွင်ႈ ႁဝ်းဝႃႈ ဢမ်ႇၼၼ်ၵေႃႈ လွင်ႈၵူၼ်းပၢႆႈၽေးႁဝ်းၶႃႈ။ ဢေႃႈၶႃႈ။ ၽွင်းႁဝ်းၵတ်းၼႆႉ ဢေႃႈၶႃႈ ႁိုဝ်ၽွင်ႈၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈ ပၢႆႈမႃးႁေ ၵူၼ်းၼိုင်ႈတၢင်းဝႆႉၵေႃႈ တေႃႇတေလႆႈမႃး ၵပ်းတူဝ် တိတ်းတူဝ်ႁေမႃးၵူၺ်း။ မၢင်ၸိူဝ်းၵေႃႈ ဢမ်ႇလႆႈႁၢင်ႈမႃး ဢမ်ႇလႆႈႁၢင်ႈမႃး လႆႈပႃးၶူဝ်းလဵင်းလႆႈမႃး ဝႃႈၼႆသေတႃႉၵေႃႈ မၢင်ၸိူဝ်း ဢမ်ႇလႆႈမႃး ၽူမ်ႇၶူဝ်းၼွၼ်း မိူင်းႁဝ်းၵေႃႈ ပဵၼ်ၶၢဝ်းၵတ်းၼၼ်ႉၼႃႇၼေႃႈ။ ငဝ်းလၢႆးပဵၼ်ႁိုဝ်ၽွင်ႈၼႆၼႆၶႃႈ ဢေႃႈ ၼွင်ႉၶႃႈ။ ဢေႃႈၶႃႈ။ ၵေႃႈ လီမႆႈၸႂ်တႃႇၵူၼ်းပၢႆႈၽေးၼႆၶႃႈၼေႃႈ။ ပေႃးမိူင်းႁဝ်းတႄႉ တေၵတ်းႁႅင်းဢဝ်ၶႃႈ ၶၢဝ်းၼႆႉၶႃႈ။ ၶႃႈ။ ၵွပ်ႈၼၼ်လႄႈ ၵေႃႈ မိူဝ်ႈၵႆႈႁဝ်းၶႃႈလႆႈလၢတ်ႈၵႂႃႇၶႃႈၼေႃႈ ဝႃႈႁၢင်ႈႁႅၼ်းမႃးပႃး ဢၼ်ပဵၼ်ႁဝ်းၶႃႈထုၵ်ႇလီလႆႈႁူႉဝႆႉ လွင်ႈတၢင်းပဵၼ်ၽွင်းၶၢဝ်းၵတ်းၼႆၶႃႈၼေႃႈ။ ဢမ်ႇဝႃႈပီႈၼွင်ႉၶဝ်ၶႃႈ ၵမ်ႈၼမ်ၵေႃႈ ဢၼ်ပၢႆႈၽေးၼၼ်ႉၶႃႈၼႃႇ ၼႆႉတေဢမ်ႇမီးၶိူင်ႈၸႂ်ႉၶူဝ်းတိုဝ်းတဵမ်ထူၼ်ႈႁဵတ်းၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈတေမႃးတူၺ်းဝႃႈ မၼ်းတေၸၢင်ႈပဵၼ်တၢင်းပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ။ ၶႃႈ။ ၵေႃႈ တၢင်းပဵၼ်ၵမ်ႈၼမ် တေၸၢင်ႈပဵၼ်တၢင်းပဵၼ်ၶႆႈဝတ်းၼႆၶႃႈၼေႃႈ။ ၵူႈပီၵေႃႈပဵၼ်မႃးယူႇၼႆၶႃႈဢေႃႈ။ ၵူၺ်းၵႃႈ ဢမ်ႇၸႂ်ႈၼၢဝ်ၶႆႈလိူတ်ႈဢွၵ်ႇၼႆၶႃႈၼေႃႈ။ ၸိူဝ်ႉမႅင်းမၼ်းၵေႃႈ တေဢမ်ႇႁၢႆႉပဵင်း တေဢမ်ႇႁၢႆႉႁႅင်းပဵင်း ၼၢဝ်ၶႆႈလိူတ်ႈဢွၵ်ႇၼၼ်ႉၼႆၶႃႈဢေႃႈ။ တၢင်းပဵၼ်ၶႆႈဝတ်းၼႆႉၼႆၶႃႈၼေႃႈ ၵေႃႈတေၸၢင်ႈပဵၼ်ၸိူင်ႉႁိုဝ်ၽွင်ႈၼႆ ၽၢင်ႁၢင်ႈမၼ်းတေမီးၸိူင်ႉႁိုဝ်ဝႃႈ ႁဝ်းၶႃႈတေလႆႈႁဵတ်းၵၢင်ႈၸိူင်ႉႁိုဝ် ၸဵမ်ၸိူဝ်းၼႆႉၶႃႈၼေႃႈ။ တေမႃးလၢတ်ႈၼႄတီႈပွတ်းပွတ်းၵူၺ်း ႁဵတ်းၼႆ ၶၢဝ်းယၢမ်းႁဝ်းၶႃႈ သမ်ႉဢမ်ႇပေႃးၵိုတ်းၼမ်ဢေႃႈၶႃႈၼေႃႈ။ ပေႃးၼၼ် တၢင်းပဵၼ်ၶႆႈဝတ်းၼႆႉ ၵမ်ႈၼမ်တေၸပ်းမႃးတၢင်းၽၢႆႇလႂ် ၽၢႆႇလႂ်တေၸပ်းမႃးတီႈလႂ်ၼၼ်ႉၶႃႈၼႃႇၼေႃႈ။ လႄႈ ၵူၼ်းသႅၼ်း ဢႃႇယုမွၵ်ႈၵႃႈႁိုဝ် တေမေႃပဵၼ်ၼႆၶႃႈၼေႃႈ။ ပိူင်လူင်မၼ်းတႄႉ လုၵ်ႈဢွၼ်ႇ ဢႃႇယု 5 ၶူပ်ႇလူင်းတႂ်ႈၼႆၶႃႈ။ ယဝ်ႉၵေႃႈ ၵူၼ်းထဝ်ႈ ဢႃႇယု 60 ပီၶိုၼ်ႈၼိူဝ် ၸိူဝ်းၼႆႉ တေၵႆႉပဵၼ်ၼႃႇႁႅင်းၼႆၶႃႈဢေႃႈ။ တၢင်းပဵၼ်ၼႆႉ တေၸပ်းၵၼ်မႃးလူၺ်ႈတီႈလူမ်းထူၺ်ႈၸႂ်ၵူၼ်းႁဝ်း လႄႈ တေၸပ်းၵၼ်ငၢႆႈၼႆၶႃႈ။ ပေႃးယဝ်ႉၵေႃႈ ပေႃးဝႃႈႁႅင်းၵမ်ႉတူဝ်ႁဝ်းၶႃႈလီယူႇၸိုင် ႁဝ်းၶႃႈပဵၼ်သေတႃႉၵေႃႈ ပေႃးႁႅင်းၵမ်ႉၶၢမ်ႇတူဝ်လီၸိုင် ၼႂ်းၶၢဝ်းတၢင်း 4-5 ဝၼ်းၵေႃႈ ၶႅၼ်းၵႂႃႇၶိုၼ်း ဢမ်ႇတၼ်းလႆႈၵိၼ်ယႃႈယႃၼမ် ဢမ်ႇတၼ်းလႆႈလုမ်းလႃးႁိုင်ၵႃႈႁိုဝ်ၼႆၶႃႈ။ ၵူၺ်းၵႃႈ ပေႃးႁႅင်းၵမ်ႉၶၢမ်ႇတူဝ်ဢမ်ႇတဵမ်ထူၼ်ႈသမ်ႉ တၢင်းပဵၼ်ၼႆႉတေၸၢင်ႈပဵၼ်ၼႃႇႁႅင်းၵေႃႈပဵၼ်လႆႈၼႆၶႃႈဢေႃႈ။ သင်ဝႃႈၸပ်းတၢင်းပဵၼ်ၶႆႈဝတ်းၼႆႉယဝ်ႉၸိုင် တေပဵၼ်ဝတ်းၶႃႈၼေႃႈ။ တေပဵၼ်ဝတ်းပဵၼ်ဢႆၸိူဝ်းၼႆႉမႃးၼႆၶႃႈ။ ယဝ်ႉၵေႃႈ ဢႆၶီႈၸၢမ်ဝႃႈၸိူဝ်းၼႆႉၶႃႈဢေႃႈ။ ပေႃးၼၼ်ၸိုင် ႁဝ်းၶႃႈသမ်ႉတေလႆႈႁဵတ်းႁိုဝ်ၼႆ လူဝ်ႇလႆႈပိၵ်ႉသူပ်းၼၼ်ႉၶႃႈၼႃႇၼေႃႈ။ ဢဝ်မိုဝ်းပိၵ်ႉသူပ်း ဢမ်ႇၼၼ်ၵေႃႈ ဢဝ်ၽႅၼ်ႇၽႃႈၸဵတ်ႉဝႃႈ တီႉသျူးဝႃႈၸိူဝ်းၼႆႉ ပိၵ်ႉသူပ်း ပိၵ်ႉပၢၵ်ႇ ပိၵ်ႉၶူၼ်ၼင် ႁႂ်ႈႁဝ်းၵေႃႈ ၸွင်ႇၵွႆႈဢႆၼႆၶႃႈဢေႃႈ။ ၵွပ်ႈပိူဝ်ႈမၼ်းၸပ်းၵၼ်ငၢႆႈ ပေႃးဝႃႈႁဝ်းပဵၼ်ၼိုင်ႈၵေႃႉၼႆၵူၺ်းၵေႃႈ ပေႃးႁဝ်းၶႃႈဢမ်ႇႁႄႉၵင်ႈ ဢႆၵႂႃႇႁဵတ်းၼႂ်းလၢႆလၢႆၼႆ ၸိူဝ်ႉမႅင်းၼၼ်ႉ မၼ်းတေၽႄႈၸပ်းၵူၼ်းၼႂ်းႁိူၼ်းႁဝ်းၼၼ်ႉၶႃႈဢေႃႈ။ ၵွပ်ႈၼႆလႄႈ မိူၼ်ၼင်ႇ ယႃႇပေၵႂႃႇတၢင်းၼႂ်းၵႄႈၵူၼ်းၼမ်ဝႃႈၸိူဝ်းၼႆႉၶႃႈ။ ယဝ်ႉၵေႃႈ လီလႆႈသုၵ်ႈလၢင်ႉပၼ်မိုဝ်းလီလီၼႆၶႃႈဢေႃႈ။ မိူၼ်ၼင်ႇမိူဝ်ႈၽွင်းႁဝ်းၶႃႈယိပ်းသင်သေမဵဝ်းမဵဝ်း ယိပ်းၶူဝ်းၶွင်သင်သေမဵဝ်းမဵဝ်း ဢမ်ႇၼၼ်ၵေႃႈ ၵႂႃႇတူင်ႉတၵ်ႉမႂ်ႇသုင် ယိပ်းမိုဝ်းဝႃႈၸိူဝ်းၼႆႉၶႃႈၼေႃႈ။ ၸဵမ်ၸိူဝ်းၼႆႉၶႃႈ ႁဝ်းၶႃႈယိပ်းသင်ယဝ်ႉၵေႃႈလီ ႁႂ်ႈမီးၾိင်ႈယၢမ်ႈတၢင်းယၢမ်ႈဝႆႉ လၢင်ႉမိုဝ်းၼၼ်ႉၶႃႈၼေႃႈ သုၵ်ႈလၢင်ႉပၼ်မိုဝ်းၼႆၶႃႈဢေႃႈ။ ပေႃးၼၼ် ၽၢင်ႁၢင်ႈတၢင်းပဵၼ်ၶႆႈဝတ်းၼႆႉ သမ်ႉတေမိူၼ်ႁိုဝ်လႃႇၼႆ မိူဝ်ႈၵမ်းဢွၼ်တၢင်းၶႃႈၼေႃႈ ၵမ်းဢွၼ်တၢင်းၼႆႉ မၼ်းတေပဵၼ်ႁူဝ်ၶႆႈၼႆၶႃႈ။ ယဝ်ႉၵေႃႈ ပဵၼ်ဝတ်း ပဵၼ်ဢၢၼ် ၶေႃးၸဵပ်းၼႆၶႃႈဢေႃႈ။ ပေႃးဝႃႈပဵၼ်ၼၼ်မႃးႁႄ ႁဝ်းသမ်ႉဢမ်ႇလုမ်းလႃးၼႆၸိုင် ဢမ်ႇလုမ်းလႃးႁႄ ပွႆႇဝႆႉႁဵတ်းၸိူင်ႉၼၼ်ၸိုင် တၢင်းပဵၼ်ၼႆႉ မၼ်းတေပဵၼ်ႁႅင်း ပဵၼ်ၼႃႇမႃးၼႆၶႃႈ။ ယဝ်ႉၵေႃႈ ပေႃးမၼ်းပဵၼ်ၼႃႇမႃးၼႆ တေဢမ်ႇၵိၼ်သင်လႆႈ ယဝ်ႉၵေႃႈ တေမဝ်းၼႆၶႃႈၼေႃႈ။ ပေႃးဢမ်ႇၵိၼ်သင်လႆႈ ယဝ်ႉၵေႃႈမဝ်း ဢမ်ႇမီးႁႅင်း ၶႂ်ႈဢေႃႉ ၶႂ်ႈႁၢၵ်ႈ ၸႂ်ၵပ်ႉဝႃႈၸိူဝ်းၼႆႉၶႃႈဢေႃႈ။ မၢင်ၸိူဝ်းသမ်ႉ တေမေႃပဵၼ်ပႃးၼၢဝ်ႁႅင်းႁႅင်း တွင်ႉသမ်ႉၵႂႃႇပႃးထႅင်ႈၼႆၶႃႈၼေႃႈ။ ၽိူဝ်ႇလိူဝ်ၼၢဝ်ႁႂ်ႈဢမ်ႇၵိၼ်တၢင်းၵိၼ်သင်လႆႈ တွင်ႉသမ်ႉၵႂႃႇပႃးထႅင်ႈၼႆၶႃႈ။ ယဝ်ႉၵေႃႈ တေၶူပ်းၶူပ်းၶိုၼ်ႈၶိုၼ်ႈတင်းတူဝ် ၶီႈမုၵ်ႈတေလႆယူႇတႃႇသေႇ ၸဵမ်ၸိူဝ်းၼႆႉၶႃႈဢေႃႈ။ ဢၼ်ၼႆႉပဵၼ်ၽၢင်ႁၢင်ႈမၼ်းၶႃႈၼေႃႈ။ ပေႃးဝႃႈ တူဝ်ႁဝ်းၶႃႈပဵၼ်ၸိူင်ႉၼႆမႃးၼႆၵေႃႈ လီလႆႈၾၢင်ႉပႃး ထုၵ်ႇလီၵိၼ်ယႃႈယႃႁႃႉ ၵႂႃႇၸူးမေႃယႃႁႃႉ ဝႃႈၸိူဝ်းၼႆႉၵေႃႈ ႁႂ်ႈၸဵဝ်းယူတ်းယႃၸွမ်းၶၢဝ်းယၢမ်းၼႆၶႃႈၼေႃႈ။ ပေႃးဝႃႈပဵၼ်ႁႅင်းယဝ်ႉ ထုၵ်ႇလီသူင်ႇယူတ်းယႃတီႈလႂ်ၼႆၶႃႈၼေႃႈ။ ႁဝ်းတေလႆႈၵႂႃႇႁဵတ်းႁိုဝ်ယႃ ဝႃႈၸိူဝ်းၼႆႉသမ်ႉ ပေႃးသင်ဝႃႈၸပ်းတၢင်းပဵၼ်ၼႆႉမႃးယဝ်ႉ ႁဝ်းၶႃႈဢမ်ႇမေႃလုမ်းလႃးတၢင်းပဵၼ်ၼႆၸိုင် ဢမ်ႇႁူႉဝႃႈတေလႆႈၵိၼ်ဢီႈယႃႁင်ၸိူဝ်းၼႆႉၶႃႈၼေႃႈ။ ဢမ်ႇႁူႉဝႃႈတေလႆႈႁဵတ်းႁိုဝ် ႁႂ်ႈမၼ်းႁၢႆ ပေႃးၼႆၸိုင်ၵေႃႈ ဢၼ်လူဝ်ႇလႆႈၵႂႃႇၸူးမေႃယႃတီႈႁူင်းယႃၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တီႈသေၶၢၼ်းႁွင်ႈယႃ ဝႃႈၸိူဝ်းၼႆႉၶႃႈဢေႃႈ။ ပေႃးဝႃႈႁဝ်းၵႂႃႇၸူးမေႃယႃၶဝ်ၼႆ ပိူၼ်ႈတႄႉၵေႃႈ တေၵူတ်ႇထတ်းတူၺ်းဝႃႈ ႁဝ်းပဵၼ်တၢင်းပဵၼ်သင်ၼႆၶႃႈၼေႃႈ။ မိူၼ်ၼင်ႇ ၶႆႈဝတ်းၼၢဝ်ၵူၺ်းႁႃႉ ဢမ်ႇၼၼ်ၵေႃႈ ပဵၼ်ၶႆႈဝတ်းယႂ်ႇႁႃႉ ဢမ်ႇၼၼ် ပဵၼ်ၼၢဝ်ဢၼ်ပႃးၸိူဝ်ႉမႅင်းၶူဝ်ႇဝိတ်ႉၸိူဝ်းၼၼ်ႉႁႃႉၼႆၶႃႈၼေႃႈ။ တၢင်းပဵၼ်မၢင်မဵဝ်းၼႆႉ ၽၢင်ႁၢင်ႈမၼ်းတေၶႂ်ႈငၢႆႈငၢႆႈၵၼ်ႁဵတ်းၼႆၶႃႈဢေႃႈ။ ၵွပ်ႈၼႆ ပေႃးယူႇတီႈတူဝ်ႁဝ်းၶႃႈၼႆႉ မၢင်ပွၵ်ႈတေဢမ်ႇၸၢင်ႈၸႅၵ်ႇၽႄၸႅင်ႈလႅင်းလႆႈဝႃႈ မၼ်းပဵၼ်ဢီႈသင်တႄႉတႄႉၼၼ်ႉၶႃႈၼႃႇၼေႃႈ။ ၵႂႃႇမႃးပဵၼ်မဵဝ်း ယႃႈယႃႁၢမ်ႈၵိၼ်မဵဝ်းၼႆၵေႃႈ မၼ်းတေဢမ်ႇႁၢႆၼၼ်ႉၶႃႈဢေႃႈ။ ၵွပ်ႈၼႆ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇႁူႉဝႃႈ တေလႆႈႁဵတ်းႁိုဝ်ယႃ တေလႆႈႁဵတ်းႁိုဝ်ၵိၼ်ယႃႈယႃသင်ၼႆၸိုင် ၵႂႃႇၸူးမေႃယႃၼႆႉ လီလိူဝ်သေပိူၼ်ႈသုတ်းယဝ်ႉၼႆၶႃႈၼေႃႈ။ ပိူၼ်ႈၵေႃႈတေၵူတ်ႇၸႅတ်ႈၵူတ်ႇထတ်းပၼ်ႁဝ်းလီလီငၢမ်းငၢမ်းႁႄ ပၼ်မႃးယႃႈယႃမၼ်းလီလီငၢမ်းငၢမ်း ႁဝ်းၶႃႈၵေႃႈတေၸဵဝ်းၸိုၼ်ႈၸဵဝ်းၶႅၼ်းၼႆၶႃႈ။ သင်ၸိူဝ်ႉဝႃႈ ႁူႉပဵၼ်ၶႆႈဝတ်းၸွမ်းၾိင်ႈၾႃႉၵူၺ်းၶႃႈၼေႃႈ ဢၼ်ပဵၼ် ယႃႇတီႇတူၵ်းၵူၺ်းၼၼ်ႉၶႃႈၼေႃႈ လႄႈ ဢမ်ႇပေႃးဢူၼ်ႈႁႅင်း ပေႃးၼႆၸိုင် သိုဝ်ႉၵိၼ်ယႃႈယႃၶူပ်းၶိုၼ်ႈ ၼွၼ်းပၼ်ဢိမ်ႇဢိမ်ႇ ၵိၼ်ပၼ်ဢၼ်မီးဢႃႇႁႃႇရၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼၼ်ၸိုင် ၼႂ်းၶၢဝ်းတၢင်း 2 ဝၼ်းထိုင် 3 ဝၼ်းၵေႃႈ မၼ်းတေႁၢႆၶိုၼ်းယဝ်ႉၼႆၶႃႈ။ ဢၼ်ၼႆႉတႄႉ တွၼ်ႈတႃႇတၢင်းပဵၼ် ဢၼ်ပဵၼ်ၸွမ်းၶၢဝ်းၾိင်ႈၾႃႉၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မိူၼ်ၼင်ႇ ဢၼ်ဝႃႈဢွၵ်ႇတုမ်ႇသီႇသီႇသေႃးသေႃး ၸိူဝ်းၼၼ်ႉၶႃႈၼေႃႈ လႄႈ ပဵၼ်ၼၢဝ်ၶႆႈလိူတ်ႈ ဢၼ်ႁွင်ႉဝႃႈ တူၺ်းလုၼ်ႇတူၵ်းၵူၺ်း ၸဵမ်ၸိူဝ်းၼၼ်ႉၶႃႈၼေႃႈ လႄႈ တၢင်းပဵၼ်ၶႆႈဝတ်းၸိူဝ်းၼႆႉၶႃႈၼေႃႈ ၸိူဝ်းၼႆႉ မၼ်းတေဢမ်ႇပေႃးတုမ်ႉတိူဝ်ႉ ၸိူင်ႉၼင်ႇၼၢဝ်ၶႆႈလိူတ်ႈဢွၵ်ႇၼႆၶႃႈ။ ၶႂ်ႈဝႃႈၼႆ တၢင်းပဵၼ်ၼၢဝ်ၸွမ်းၾိင်ႈၾႃႉၼႆႉ မၼ်းၵေႃႈဢမ်ႇပေႃးႁႅင်း ပဵင်းတၢင်းပဵၼ်ၼၢဝ်ၶႆႈလိူတ်ႈဢွၵ်ႇ ၸိူဝ်းၼၼ်ႉၶႃႈၼႃႇၼေႃႈ။ ၵွပ်ႈၼႆ မၢင်ပွၵ်ႈမၢင်လႂ်တႄႉ ပေႃးဝႃႈႁဝ်းၶႃႈ ႁူႉဝႆႉယႃႈယႃမၼ်း ဝႃႈၸိူဝ်းၼႆႉၵေႃႈ ၵႂႃႇသိုဝ်ႉမႃးၵိၼ်ႁင်းၵူၺ်းႁႄ ႁဵတ်းၼႆၵေႃႈ ၸၢင်ႈၶႅၼ်းၵႂႃႇယူႇမိူၼ်ၵၼ်ၼႆၶႃႈ။ ၵူၺ်းၵႃႈ ပေႃးဝႃႈပဵၼ်တၢင်းပဵၼ်ၼၢဝ်ၶႆႈလိူတ်ႈဢွၵ်ႇ ဝႃႈၸိူဝ်းၼႆႉႁႃႉ မၼ်းတေႁၢႆႉႁႅင်းဢိတ်း ၵွပ်ႈၼႆ ၵႂႃႇၸူးမေႃယႃ ဝႃႈၸိူဝ်းၼႆႉ ယူတ်းယႃလႆႈတေလီၼႆၶႃႈဢေႃႈ။ ပေႃးၼၼ် ၼင်ႇႁိုဝ်တေဢမ်ႇပဵၼ်ႁႃႉ ၼင်ႇႁိုဝ်တေဢမ်ႇၸပ်းတၢင်းပဵၼ်ၶႃႈၼေႃႈ ႁဝ်းႁၢမ်ႈတေလႆႈႁဵတ်းႁိုဝ် ႁႄႉၵင်ႈလႃႇ ပေႃးၼႆၸိုင် တီႈႁိူၼ်းႁဝ်းၼႆႉ တေလႆႈမီးလူမ်းၶဝ်ႈလူမ်းဢွၵ်ႇၼႆၶႃႈၼေႃႈ ႁႂ်ႈမၼ်းလီ။ ပေႃးၶၢဝ်းၵၢင်ဝၼ်းလႅတ်ႇမႆႈၼႆ လူဝ်ႇလႆႈပိုတ်ႇၽၵ်းတူႁူးလႅင်းဝႆႉတႃႇသေႇၼႆၶႃႈဢေႃႈ။ သင်ဝႃႈၵူၼ်းၼမ် ဢမ်ႇၼၼ် ပေႃးပိူၼ်ႈဢဝ်တၢင်းပဵၼ်ၼႆႉမႃးၽႅဝ်ႁိူၼ်းႁဝ်းၸိုင်ၼႆၶႃႈၼေႃႈ ၵမ်းၼႆႉႁိူၼ်းႁဝ်းသမ်ႉ ပေႃးဝႃႈႁိူၼ်းႁဝ်းသမ်ႉပိၵ်ႉဢိုတ်းၽၵ်းတူဝႆႉ ယူႇ တေလႆႈဝႃႈႁိုဝ် ဢမ်ႇမီးလူမ်းၶဝ်ႈလူမ်းဢွၵ်ႇ ၸိူင်ႉၼၼ်ၶႃႈၼေႃႈ။ မၼ်းတေငိုပ်ႉငိုပ်ႉဝႃႈ ၸိူင်ႉၼႆဝႆႉ လပ်းသိင်ႇၽိုတ်ႉၽိုတ်ႉၽၢတ်ႉၽၢတ်ႉဝႃႈ ၸိူင်ႉၼႆဝႆႉၶႃႈၼေႃႈ။ ပေႃးၼၼ်ၸိုင် တၢင်းပဵၼ်ၼႆႉၵေႃႈ တေၸၢင်ႈမႃးၸပ်းၸူးတီႈတူဝ်ႁဝ်းၼၼ်ႉၶႃႈၼႃႇ။ ၼႆၸပ်းႁႂ်ႈၵေႃႈ ၽႄၸွမ်းၵူၼ်းၼႂ်းႁိူၼ်းႁဝ်းၼႆၶႃႈဢေႃႈ။ ၵွပ်ႈၼႆ ပိူင်လူင်မၼ်းတႄႉၵေႃႈ လွင်ႈမူတ်းသႂ် တီႈၼႂ်းႁိူၼ်းႁဝ်း တီႈၼႂ်းဝၢင်းႁိူၼ်းႁဝ်း တီႈယူႇတၼ်းသဝ်း ၸဵမ်ၶွင်ၵိၼ်ၶွင်ယႅမ်ႉႁဝ်းဝႃႈၸိူင်ႉၼႆ လွင်ႈမူတ်းသႂ်တူဝ်ၶိင်းႁဝ်းဝႃႈၸိူင်ႉၼႆတႄႉ တိုၼ်းလူဝ်ႇလႆႈပဵၼ်တီႈၼိုင်ႈ လူဝ်ႇလႆႈယူႇပၼ်မူတ်းမူတ်းသႂ်သႂ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွၵ်းလၢႆးႁႄႉၵင်ႈဢၼ်တီႈၼိုင်ႈၼႆၶႃႈ။ ယဝ်ႉၵေႃႈ ထႅင်ႈႁၢမ်း မိူၼ်ၼင်ႇဝႃႈ ဢွင်ႈတီႈၵူၼ်းၵိုၼ်းၶွၼ်ႈႁႅင်းၼႃႇ ဢွင်ႈတီႈၽုၼ်ႇမူၵ်းလိူင်ႇၼမ်ၼႃႇ ၸိူဝ်းၼႆႉၵေႃႈ လူဝ်ႇလႆႈငိူင်ႉဝႄႈၼႆၶႃႈဢေႃႈ။ ပေႃးၵူၼ်းၵိုၼ်းၶွၼ်ႈၵႂႃႇတီႈၵူၼ်းၼမ်ၼႆၵေႃႈ ႁဝ်းၶႃႈဢမ်ႇႁူႉၼၼ်ႉၶႃႈၼေႃႈ ဝႃႈၽႂ်မီးတၢင်းပဵၼ်ၸိူင်ႉႁိုဝ်ဝႃႈၸိူင်ႉၼႆ ပေႃးႁဝ်းၶႃႈၵႂႃႇၼႆသမ်ႉ တေၸၢင်ႈၸပ်းမႃးၼႆၶႃႈ။ ယဝ်ႉၵေႃႈ ပေႃးဝႃႈၸိူဝ်းႁႅင်းၵမ်ႉတူဝ်ဢမ်ႇတဵမ်ထူၼ်ႈၼၼ်ႉၵေႃႈ ယႃႇပေၵႂႃႇတီႈၵူၼ်းၵိုၼ်းဝႃႈၸိူင်ႉၼႆ ၼိုင်ႈၶႅၼ်းတေလီၼႆၶႃႈဢေႃႈ။ ႁဵတ်းသင်လႃႇၼႆ ပေႃးႁႅင်းၵမ်ႉၶၢမ်ႇတူဝ်ႁဝ်းၶႃႈဢမ်ႇလီၼႆ မၼ်းတေၸပ်းတၢင်းပဵၼ်ငၢႆႈၼၼ်ႉၶႃႈ ၸပ်းငၢႆႈပဵၼ်ငၢႆႈၼႆၶႃႈဢေႃႈ။ ၵွပ်ႈၼႆလႄႈ ႁဝ်းၶႃႈ တူဝ်ႁဝ်းၶႃႈပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းႁူႉလီလိူဝ်သေပိူၼ်ႈၼၼ်ႉၶႃႈၼေႃႈ။ ၵွပ်ႈၼႆ ၵိုင်ႇလီလႆႈငိူင်ႉဝႄႈၵေႃႈငိူင်ႉဝႄႈ ၸဵမ်ၸိူဝ်းၼႆႉၶႃႈဢေႃႈ။ ဢမ်ႇလီလႆႈၵႂႃႇၼႆၵေႃႈ ႁဝ်းၶႃႈဢမ်ႇထုၵ်ႇလီလႆႈၵႂႃႇ လႃႈလႃႈလႄႈဝႃႈ ဢမ်ႇၸၢင်ႈႁဵတ်းႁိုဝ် တိုၼ်းတေလႆႈၵႂႃႇၼႆၵေႃႈ ႁႂ်ႈသႂ်ႇဢၼ်ႁႄႉဢၼ်ၵင်ႈ မိူၼ်ၼင်ႇသႂ်ႇၽႃႈတူမ်းသူပ်းဝႃႈၸိူဝ်းၼႆႉ မၼ်းၵေႃႈတေႁႄႉၵင်ႈပၼ်လႆႈၼႆၶႃႈ။ ယဝ်ႉၵေႃႈ ပေႃးဝႃႈၵႂႃႇမႃးယဝ်ႉ ယိပ်း ၸႂ်ႉတိုဝ်းၶူဝ်းၶွင်သေဢၼ်ဢၼ်ယဝ်ႉၼႆၵေႃႈ ႁႂ်ႈသုၵ်ႈလၢင်ႉမိုဝ်းပၼ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ယႃႇပေၵမ်ႉၵမ်ႉမႃးယိပ်းၸွမ်းၼႃႈၸွမ်းတႃ ၸွမ်းၶူႈၼင်ႁဝ်း ၸွမ်းသူပ်းၸွမ်းပၢၵ်ႇႁဝ်းဝႃႈၸိူင်ႉၼႆၶႃႈၼေႃႈ။ ႁဵတ်းၼႆၼႆ ဢၼ်တီႈၶူဝ်းၶွင်ႁဝ်းၶႃႈၵႂႃႇယိပ်းၼၼ်ႉ မၼ်းမီးမူင်ႈမႅင်းၸိူင်ႉႁိုဝ် တေၸၢင်ႈၸပ်းမႃးၸွမ်းမိုဝ်းႁဝ်းၶႃႈႁႄ။ ပေႃးႁဝ်းၶႃႈမႃးယိပ်းၸွမ်းၼႃႈၸွမ်းတႃဝႃႈၸိူင်ႉၼႆႁႃႉ မၼ်းတေၶဝ်ႈၵႂႃႇၼႂ်းတူဝ်ႁဝ်းၼၼ်ႉၶႃႈၼႃႇၼေႃႈ တေမေႃပဵၼ်တၢင်းပဵၼ်ၼႆၶႃႈဢေႃႈ။ ၵွပ်ႈၼၼ်လႄႈ ငိူင်ႉဝႄႈတီႈၵူၼ်းၼမ်ႁႅမ်ၵႃး ႁဵတ်းပႃးလွင်ႈမူတ်းသႂ်တူဝ်ၸဝ်ႈၵဝ်ႇဝႃႈၸိူင်ႉၼႆ ၵေႃႈတေပဵၼ်လွၵ်းလၢႆးႁႄႉၵင်ႈၼႆၶႃႈ။ ထႅင်ႈဢၼ်ႁၢမ်း ငဝ်ႈႁၢၵ်ႈတၢင်းပဵၼ်ၶႃႈၼေႃႈ မၼ်းႁဵတ်းၵေႃႈပဵၼ်ၼၼ်ႉၶႃႈၼႃႇၼေႃႈ။ ငဝ်ႈႁၢၵ်ႈတၢင်းပဵၼ်ၼႆႉတႄႉၵေႃႈ မၼ်းတေဝႃႈ ၸပ်းၵၼ်မႃးလူၺ်ႈတၢင်းလူမ်းထူၺ်ႈၸႂ်ၼႆၶႃႈဢေႃႈ။ ၵွပ်ႈၼၼ် သင်ဝႃႈၵူၼ်းၸိူဝ်းႁႅင်းၵမ်ႉတူဝ်ဢမ်ႇၶႅင်ႁႅင်းလႄႈ ယူႇႁိမ်းၸမ်ၵူၼ်းပဵၼ်ၸိုင် မၼ်းၵေႃႈတေမေႃၸပ်းၵၼ်ငၢႆႈၼႆၶႃႈ။ ဢၼ်ၼၼ်ႉၵေႃႈတေႁၼ်ၶႃႈၼေႃႈ မိူဝ်ႈတႄႇတႄႉ ၼႂ်းႁိူၼ်းႁဝ်းၶႃႈ တေပဵၼ်ၼိုင်ႈၵေႃႉၵူၺ်း ပေႃးဝႃႈ ႁိုင်မႃး ႁမ်ႉတေၸပ်းၵၼ်မႃး ၵမ်းၵေႃႉၵေႃႈၼၢဝ် ၵေႃႉၵေႃႈၼၢဝ် ႁဵတ်းၼႆ ၼၢဝ်ပႅတ်ႈတင်းႁိူၼ်း ႁမ်ႉပေႃးဢမ်ႇတၼ်းလုမ်းလႃးၵၼ် ႁဵတ်းၼၼ်ၵေႃႈမီးၶႃႈဢေႃႈ မၢင်ပွၵ်ႈၼႆႉ။ ၵွပ်ႈၼၼ်လႄႈ ပေႃးၸပ်းယဝ်ႉ ဢမ်ႇယႃၸိုင် ယိင်ႈၶႅၼ်းတေႁဵတ်းႁႂ်ႈၸိူဝ်ႉမႅင်းၼၼ်ႉ ႁၢဝ်ႈႁႅင်းမႃးထႅင်ႈ တေၽႄႈလၢမ်းၸပ်းၵၼ်မႃးထႅင်ႈ ဝႃႈၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ပေႃးၶႃႈတေလုမ်းလႃးၵူၼ်းပဵၼ်ၵေႃႈယဝ်ႉ တူဝ်ႁဝ်းၶႃႈပဵၼ်ၵေႃႈယဝ်ႉၼႆ ႁႂ်ႈသႂ်ႇဢၼ်ႁႄႉဢၼ်ၵင်ႈၼႆႉ တေလီၼႆၶႃႈဢေႃႈ။ ယဝ်ႉ ႁဝ်းၶႃႈမႃးတူၺ်းဝႃႈ ပေႃးဝႃႈပဵၼ်ယဝ်ႉ ၸွင်ႇမၼ်းတေမေႃထိုင်ဢသၢၵ်ႈသၢႆၸႂ်ၼႆၶႃႈၼေႃႈ။ ယွၼ်ႉတၢင်းပဵၼ်ၼႆႉသေ လူႉတၢႆၵႂႃႇတႄႉၵေႃႈ မၢင်တီႈတႄႉ တေပႆႇယၢမ်ႈငိၼ်းၼႆၶႃႈဝႃႈၼေႃႈ။ ၵူၺ်းၼႃႇ မိူၼ်ၸိူင်ႉဝႃႈ ႁဝ်းဝႃႈ တၢင်းပဵၼ်ၼႂ်းတူဝ်ႁဝ်း မီးဝႆႉသီႇဢၼ်ဢၼ်ၶႃႈၼေႃႈ။ မိူၼ်ၼင်ႇ ၼႃႈဢူၵ်းၵပ်ႉ ဝႃႈၸိူင်ႉၼႆ ထူၺ်ႈၸႂ်ၵပ်ႉ ဝႃႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းဢၼ်ၸိူဝ်းဢႃႇယုယႂ်ႇ ၵူၼ်းထဝ်ႈႁႅင်း လုၵ်ႈဢွၼ်ႇဢၼ်ၸိူဝ်းလဵၵ်ႉႁႅင်း ဝႃႈၸိူင်ႉၼႆ ယဝ်ႉၵေႃႈ ၵူၼ်းၸိူဝ်းဢၼ် ဢႃႇႁႃႇရ ၶွင်ၵိၼ်ယႅမ်ႉ ဢမ်ႇတဵမ်ထူၼ်ႈ ဝႃႈၸိူင်ႉၼၼ်ၶႃႈၼေႃႈ။ လႄႈ ႁဝ်းသမ်ႉဢမ်ႇမေႃလုမ်းလႃးယူတ်းယႃမၼ်း ၸိူင်ႉၼႆၸိုင် ၵေႃႈတေလႆႈဝႃႈ လီလႆႈမႆႈၸႂ်ႁႅင်းယူႇၼႆၶႃႈဢေႃႈ။ သင်ပဵၼ်လႆႈတႄႉၵေႃႈ ႁႂ်ႈၵႂႃႇတီႈႁူင်းယႃၼၼ်ႉၶႃႈၼေႃႈ။ ဢမ်ႇယူႇလီၸိူင်ႉႁိုဝ်ၵေႃႈ ၵႂႃႇၸူးမေႃယႃၼႆႉ လီသုတ်းၼႆၶႃႈ။ ယဝ်ႉၵေႃႈ မိူၼ်ၼင်ႇလုၵ်ႈဢွၼ်ႇဢူၼ်ႈႁႅင်း ၵူၼ်းထဝ်ႈဢူၼ်ႈ ပၢႆတိၼ်ပၢႆမိုဝ်းၵတ်း ဝႃႈၸိူင်ႉၼႆၵေႃႈ လီလႆႈမေႃတူၺ်းထိုင်လုမ်းလႃး လီလီငၢမ်းငၢမ်းၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ တၢင်းပဵၼ်ၶႆႈဝတ်းၼႆႉၶႃႈၼေႃႈ ၵေႃႈပဵၼ်မႃးယူႇၵူႈပီပီ ပေႃးထိုင်ၶၢဝ်းၽူၼ်သဵင်ႈႁႄ ၶဝ်ႈမႃးၶၢဝ်းၵတ်း ဝႃႈၸိူင်ႉၼႆၶႃႈၼေႃႈ ၵေႃႈၵတ်းမႃးဢိတ်းဢိတ်း ၵတ်းမႃးတိၵ်းတိၵ်းၼၼ်ႉၶႃႈၼေႃႈ လႄႈၵေႃႈတေမေႃပဵၼ်ၼႆၶႃႈ။ ပေႃးႁႅင်းၵမ်ႉၶမ်တူဝ်ၶႃႈ ဢမ်ႇတဵမ်ထူၼ်ႈၵေႃႈပဵၼ်ငၢႆႈ မၢင်ၵေႃႉပဵၼ်ယူႇ ဢမ်ႇၼႄၽၢင်ႁၢင်ႈၵေႃႈမီးၼႆၶႃႈဢေႃႈ။ ဢမ်ႇၼႄၽၢင်ႁၢင်ႈႁႄ ယူတ်းယႃၵႂႃႇ ယူတ်းယႃႁင်းၵူၺ်း ၵိၼ်ယႃႈယႃႁင်းၵူၺ်း ႁၢႆၵႂႃႇၵေႃႈမီး။ မၢင်ၸိူဝ်းဢမ်ႇထုၵ်ႇလီ ဢမ်ႇလႆႈယူတ်းယႃသေ ၶိုၼ်းမႄးလွင်ႈယူႇလွင်ႈၵိၼ်ႁဝ်းၶႃႈ ႁဵတ်းၼၼ်ၵူၺ်းၵေႃႈ မၼ်းႁၢႆၵႂႃႇၵေႃႈမီးၼႆၶႃႈဢေႃႈ။ ၵူၺ်းၵႃႈ မၢင်ၸိူဝ်းတႄႉၵေႃႈ သမ်ႉပဵၼ်ထိုင်ပွတ်ႇၵႂ်ႈဝႃႈ ယဝ်ႉၵေႃႈ ၵႂႃႇၶိုၼ်း ၵႂႃႇပဵၼ်တၢင်းပဵၼ်ထႅင်ႈတၢင်ႇဢၼ် ပဵၼ်လေႃးတၢင်းပဵၼ်ထႅင်ႈတၢင်ႇဢၼ် ၸိူဝ်းၼႆႉၵေႃႈ မေႃမီးယူႇမိူၼ်ၵၼ်ၼႆၶႃႈဢေႃႈ။ တၢင်းပဵၼ်ၼႆႉ ပေႃးဝႃႈဢမ်ႇၶႂ်ႈပဵၼ်ၸိုင် မၼ်းၵေႃႈမီးယႃႈယႃႁႄႉၵင်ႈမၼ်းယူႇၼႆၶႃႈ။ ပိူၼ်ႈၵေႃႈတေသမ်းယႃႈယႃႁႄႉၵင်ႈၶႆႈဝတ်းပၼ်ၼၼ်ႉၶႃႈၼႃႇၼေႃႈ၊ 1 ပီလႄႈ 1 ပွၵ်ႈ။ ပေႃးပိူၼ်ႈမႃးသေႃႇ ပဝ်ႇ ႁွင်ႉပဝ်ႇ တီႈၼႂ်းဝၢၼ်ႈႁဝ်း ဝႃႈၸိူင်ႉၼႆ ၵေႃႈတေမီးၼၼ်ႉၶႃႈၼႃႇ။ ၼႂ်းၽၢႆႇပၢႆးယူႇလီၶဝ် ဝႃႈၸိူင်ႉၼႆ ပေႃးဝႃႈပိူၼ်ႈမႃးမွၵ်ႇမႃးလၢတ်ႈမႃး ပိုၼ်ၽၢဝ်ႇဝႃႈ လူဝ်ႇသမ်ႉယႃႈႁႄႉၵင်ႈၼႆၵေႃႈ ႁဝ်းၶႃႈၵေႃႈၵႂႃႇသမ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ်လွၵ်းလၢႆးႁႄႉၵင်ႈဝႆႉထႃႈလူင်ႈၼႃႈဢၼ်ၼိုင်ႈၼႆၶႃႈဢေႃႈ။ ၵူၺ်းၼႃႇ မိူၼ်ၸိူင်ႉၸွမ်းႁူင်းယႃလူင်ပွင်ၸိုင်ႈၸိူဝ်းၼႆႉတႄႉ မိူဝ်ႈပီသွင်ပီပူၼ်ႉမႃးၼၼ်ႉ ပိူၼ်ႈၵေႃႈတမ်းလူင်းမႃးပၼ်ယူႇ ၵူၺ်းၵႃႈ ယႃႈမၼ်းၵေႃႈဢမ်ႇၵုမ်ႇထူၼ်ႈၼႆၶႃႈဢေႃႈ။ ၵေႃႈ တွၼ်ႈတႃႇပီၼႆႉတႄႉၵေႃႈ ပႆႇမီး မၢင်ၸိူဝ်း ပေႃးဝႃႈၶႂ်ႈသမ်ႉယႃႈႁႄႉၵင်ႈၼႆၵေႃႈ တေလႆႈၵႂႃႇသိုဝ်ႉႁင်းၵူၺ်း ၵႂႃႇသိုဝ်ႉၸွမ်းႁၢၼ်ႉၶၢႆယႃႈႁင်းၵူၺ်းသေယဝ်ႉၵေႃႈ ဢဝ်မႃးပၼ်တီႈမေႃယႃၶဝ်သမ်ႉၸိူဝ်းၼႆႉၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ် ၶႂ်ႈပႂ်ႉဢၼ်လူင်ပွင်ၸိုင်ႈၶဝ်တေမႃးသမ်ႉပၼ်လၢႆလၢႆၼၼ်ႉၵေႃႈလႆႈ။ ပေႃးဝႃႈဢမ်ႇၶႂ်ႈပႂ်ႉ ၶႂ်ႈသမ်ႉႁင်းၵူၺ်းၼႆၵေႃႈ ၵႂႃႇသိုဝ်ႉမႃးသမ်ႉႁင်းၵူၺ်းၵေႃႈလႆႈၼႆၶႃႈ။ ၼႆႉၵေႃႈပဵၼ်လွၵ်းလၢႆးၵႅတ်ႇၶႄႁႄႉၵင်ႈဢၼ်ၼိုင်ႈ ႁဝ်းၶႃႈသမ်ႉယႃႈႁႄႉၵင်ႈလူင်ႈၼႃႈဝႆႉ မိူဝ်ႈပႆႇပဵၼ်တၢင်းပဵၼ်ၼႆၶႃႈ။ ယဝ်ႉၵေႃႈ မိူၼ်ၸိူင်ႉယႃႈႁႄႉၵင်ႈ တူၵ်းၵူၺ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈသမ်ႉပၼ်လႆႈၼႆၶႃႈဢေႃႈ။ တၢင်းပဵၼ်တူၵ်းၵူၺ်းၼႆႉၶႃႈၼေႃႈ ပေႃးဝႃႈႁဝ်းၶႃႈဢႆၶီႈၸၢမ်မႃးၸိုင် လူဝ်ႇလႆႈပိၵ်ႉသူပ်းပိၵ်ႉပၢၵ်ႇ မိူၼ်ႁဝ်းၶႃႈလၢတ်ႈမႃးမိူဝ်ႈၵႆႈၶႃႈၼေႃႈ။ ပိူင်လူင်မၼ်းတႄႉ ႁဵတ်းသင်လႄႈလူဝ်ႇလႆႈပိၵ်ႉသူပ်းဝႃႈ ႁဵတ်းသင်လႄႈလူဝ်ႇလႆႈလၢင်ႉမိုဝ်းၼႆၸိုင် တၢင်းပဵၼ်ၼႆႉမၼ်းပဵၼ် ဢၼ်ၸပ်းမႃးၸွမ်းလူမ်းထူၺ်ႈၸႂ်ၼၼ်ႉၶႃႈၼႃႇၼေႃႈ။ ၵွပ်ႈၼႆ ၼင်ႇႁိုဝ်မၼ်းတေဢမ်ႇၶဝ်ႈၵႂႃႇၼႂ်းၶူၼ်ၼင် ၼႂ်းပၢၵ်ႇ ၼႂ်းသူပ်း ၼႂ်းတႃ ၼင်ႇႁိုဝ်မၼ်းတေဢမ်ႇၶဝ်ႈထိုင်ၼႂ်းတူဝ်ၶိင်းႁဝ်းၶႃႈၼႆႉ လူဝ်ႇလႆႈငိူင်ႉဝႄႈဝႆႉၼႆၶႃႈဢေႃႈ။ ယဝ်ႉၵေႃႈ ငဝ်းလၢႆးတၢင်းပဵၼ်ဢၼ်တီႈတူၵ်းၵူၺ်းၼႆႉၶႃႈၼေႃႈ မၼ်းတေပဵၼ်တၢင်းပဵၼ်ၼႆႉမိူၼ်ႁိုဝ်ၼႆ ပေႃးဝႃႈပဵၼ်ႁႅင်းၼႆ မၼ်းတေပဵၼ်မဵဝ်းႁိုဝ်ၼႆၶႃႈၼေႃႈ။ တေမေႃပဵၼ်မိူၼ်ၸိူင်ႉဝႃႈ ထူၺ်ႈၸႂ်ၵပ်းႁႅင်း ဢူၵ်းၵႅၼ်ႇဝႃႈ မဝ်းဝႆႉႁဵတ်းၼၼ်တိၵ်းတိၵ်း ဢမ်ႇၼၼ်ၵေႃႈ မဝ်းႁႅင်းႁႅင်း ႁမ်ႉပေႃးလပ်းသိင်ႇလပ်းၽိုတ်ႉ ႁမ်ႉပေႃးဢမ်ႇႁူႉတူဝ် ႁမ်ႉပေႃးလိုမ်းတူဝ်ၵႂႃႇၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈပဵၼ်ငၢၼ်း ဢူၼ်ႈႁႅင်းၼႆၶႃႈဢေႃႈ။ ယဝ်ႉၵေႃႈမၢၵ်ႇႁႅင်းၸဵပ်းဝႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ်မႃးၸိူင်ႉၼႆတႄႉ ႁဝ်းၶႃႈၵေႃႈထုၵ်ႇလီႁူႉဝႆႉဝႃႈ မၼ်းပဵၼ်ၾၢင်ႁၢင်ႈ တၢင်းပဵၼ်တူၵ်းၵူၺ်း လူဝ်ႇလႆႈၼႅတ်ႈဢွၵ်ႇၵႂႃႇႁူင်းယႃယဝ်ႉၼႆၼၼ်ႉၶႃႈဢေႃႈ။ ၵေႃႈလၢႆးယူတ်းယႃမၼ်းၶႃႈၼေႃႈ တူၵ်းၵူၺ်းၼႆႉသမ်ႉ မိူၼ်ၸိူင်ႉဝႃႈ တေလႆႈလိုဝ်ႈပၼ်ႁႂ်ႈတဵမ်ထူၼ်ႈ တေလႆႈၵိၼ်ပၼ်ၼမ်ႉၼမ်ၼမ် ၵိၼ်ပၼ်ယႃၶူပ်းၶိုၼ်ႈ ၵူၺ်းၵႃႈဝႃႈ ယႃႇပေၵိၼ်ၼမ် ပေႃးဝႃႈဢႆၼႆၵေႃႈ လူဝ်ႇလႆႈသိုဝ်ႉယႃဢႆသေၵိၼ်ပၼ် မိူဝ်ႈပႆႇပဵၼ်ႁၢဝ်ႈႁႅင်းၼၼ်ႉၵေႃႈ လူဝ်ႇလႆႈၵိၼ်ဝႆႉပႃးၼႆၶႃႈၼေႃႈ။ သင်ဝႃႈပဵၼ်မႃး 2-3 ဝၼ်းၼႆ မေႃယႃၶဝ်တေပၼ်ပႃး ယႃၶႃႈမႅင်းၵမ်းလဵဝ်ၼႆၶႃႈ။ ယွၼ်ႉဝႃႈ တၢင်းပဵၼ်ၶႆႈဝတ်းၼႆႉၵူၺ်းၶႃႈၼေႃႈ မၼ်းမၢင်ပွၵ်ႈတေလႆႈၵိၼ်ပႃး ယႃၶူပ်းၶူပ်းၶိုၼ်ႈၶိုၼ်ႈ မၢင်ပွၵ်ႈတေလႆႈၵိၼ်ပႃး ယႃၶႃႈမူင်ႈမႅင်းၼႆႉၶႃႈၼႃႇၼေႃႈ။ ယႃၶႃႈမူင်ႈမႅင်းၼႆႉ ပေႃးဝႃႈၵိၼ်ၼႆ မၼ်းတေႁဵတ်းႁႂ်ႈၵူၼ်းႁဝ်းၶႃႈ ဢူၼ်ႈႁဵတ်းၼၼ်ၶႃႈဢေႃႈ။ ဢူၼ်ႈႁႂ်ႈၵေႃႈ ၶႂ်ႈၼွၼ်းႁဵတ်းၼၼ်တိၵ်းတိၵ်းၶႃႈၼေႃႈ။ ၼွၼ်းႁဵတ်းၸိူင်ႉၼၼ်တိၵ်း ၵွပ်ႈၼၼ်လႄႈ လူဝ်ႇလႆႈၶိုၼ်းၵိၼ်ပၼ် ဢၼ်မီးဢဵၼ်မီးႁႅင်းၼႆၶႃႈ။ မၢင်ၸိူဝ်းတႄႉ ပေႃးဝႃႈၵိၼ်ယႃႈၼႆ ၵွင်ႉယႃႈလႄႇႁဵတ်းၼၼ်ၼႆၵေႃႈ မၼ်းတေဢမ်ႇၶႂ်ႈၵိၼ်ႁၢင်ႈၼၼ်ႉၶႃႈၼႃႇၼေႃႈ။ ဢမ်ႇတွင်ႉမႆႈတွင်ႉမႆႈၼႆၵေႃႈ ၼွၼ်းပႅတ်ႈႁဵတ်းၼၼ်တိၵ်းတိၵ်းၵေႃႈ ဢမ်ႇထုၵ်ႇလီလႆႈႁဵတ်းၶႃႈၼေႃႈ။ လူဝ်ႇလႆႈမီးဢဵၼ်မီးႁႅင်းၶႃႈဢေႃႈ။ ၵွပ်ႈၼႆ လူဝ်ႇလႆႈၵိၼ်ၼႆၶႃႈ။ ၼႂ်းၶၢဝ်းၵၢၼ်ၼႆႉၵေႃႈ မိူၼ်ႁဝ်းၶႃႈလၢတ်ႈမႃးမိူဝ်ႈၵႆႈၼႆႉ တၢင်းပဵၼ်ၼႆႉ တေမီးယူႇလၢႆမဵဝ်းၶႃႈၼေႃႈ။ ၼၢဝ်ၶႆႇလိူတ်ႈဢွၵ်ႇႁႃႉ ဢၼ်ႁွင်ႉဝႃႈတူၵ်းၵူၺ်း တူၺ်းလုၼ်ႇတူၵ်းၵူၺ်းႁႃႉ ဢမ်ႇၼၼ်ၵေႃႈ ၼၢဝ်ၸွမ်းၾိင်ႈၾႃႉလႅၵ်ႈလၢႆႈႁႃႉ ယႃႇတီႇတူၵ်းၵူၺ်းႁႃႉ ဝႃႈၸိူင်ႉၼၼ် ဢမ်ႇၼၼ်ၵေႃႈ ၼၢဝ်ယူဝ်းယူဝ်းႁႃႉ ဝႃႈၸိူင်ႉၼၼ် မၼ်းတေမီးလၢႆမဵဝ်းၼၼ်ႉၶႃႈၼႃႇၼေႃႈ။ ဢိင်ၼိူဝ်ၾၢင်ႁၢင်ႈတၢင်းပဵၼ် လႄႈ ဢိင်ၼိူဝ်တၢင်းပဵၼ်ႁႄ ယႃႈမၼ်းဝႃႈ လၢႆးႁႄႉၵင်ႈမၼ်းဝႃႈ ၾၢင်ႁၢင်ႈမၼ်းဝႃႈ ၸိူင်ႉၼႆၵေႃႈ တေပိူင်ႈၵၼ်ၵႂႃႇႁဵတ်းၼႆၶႃႈဢေႃႈ။ ၵွပ်ႈၼႆ ပေႃးဝႃႈပဵၼ်မႃးတီႈတူဝ်ႁဝ်းၶႃႈၼႆ ဢမ်ႇၼၼ်ၵေႃႈ ၵူၼ်းၼႂ်းႁိူၼ်းႁဝ်းၶႃႈပဵၼ်ၼႆ ပေႃးႁဝ်းၶႃႈႁူႉၵေႃႈ ၵႂႃႇသိုဝ်ႉယႃႈၵိၼ်ႁင်းၵူၺ်းၵေႃႈလႆႈ လႃႈလႃႈလႄႈ ဢမ်ႇႁူႉဝႃႈတေလႆႈႁဵတ်းႁိုဝ်ယႃၼႆၵေႃႈ ၵႂႃႇၸူးမေႃယႃၶဝ်ၵမ်းလဵဝ်ၵေႃႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼၼ်ႉၵေႃႈပဵၼ်တီႈဢၼ်တေမေႃပဵၼ်လႆႈၼႂ်းၶၢဝ်းၵတ်းၼၼ်ႉၶႃႈၼႃႇၼေႃႈ။ ၵေႃႈၶႂ်ႈၽၢၵ်ႇၾၢင်ႉထိုင်ပီႈၼွင်ႉၶဝ်ၶႃႈ ၸိူဝ်းဢၼ်လႆႈပၢႆႈၽေးယူႇလႄႈသင် ဢၼ်ၼႂ်းမိူင်းတႆးၶႃႈလႄႈသင်ၶႃႈၼေႃႈ ၵွပ်ႈပိူဝ်ႈဝႃႈမၼ်းၶဝ်ႈၵတ်းမႃးယဝ်ႉၼႆ လီလႆႈၾၢင်ႉပႃးၼႆၶႃႈဢေႃႈ။ ၶႃႈ ဢၼ်ၼႆႉတႄႉၵေႃႈပဵၼ်တၢင်းပဵၼ်ၶၢဝ်းၵတ်းၶႃႈၼေႃႈ ပဵၼ်ၶႆႈဝတ်းၼႆၵေႃႈ ပဵၼ်ၶႆႈဝတ်းၸွမ်းၾိင်ႈၾႃႉယႃႇသီႇၼႆၶႃႈဢေႃႈ။ ၵူၺ်းၵႃႈတၢင်းပဵၼ်ၼႆႉၵေႃႈ ၵမ်ႈၼမ်တႄႉၵေႃႈ တေလုၵ်ႉမႃးတီႈလူမ်းထူၺ်ႈၸႂ်ႁဝ်းၶႃႈၼေႃႈ။ ၸႂ်ႈၶႃႈဢေႃႈ။ ပီႈၼွင်ႉတေထၢမ်ဝႃႈ ဢဝ်ႈ ႁဝ်းၵေႃႈပေႃးမီးလူမ်းထူၺ်ႈၸႂ် ၵမ်းယုမ်ႇလႄႈ ဢမ်ႇၸႂ်ႈၼင်ႇၵဝ်ႇၶႃႈၼႆ မၼ်းယူႇတီႈႁႅင်းၵမ်ႉတူဝ်ႁဝ်းၶႃႈ။ မၼ်းဝႃႈ ပေႃးမိူၼ်ၸိူင်ႉၶႃႈ ႁႅင်းၵမ်ႉတူဝ်ဢမ်ႇၶႅင်ႁႅင်းၼႆၵေႃႈ ၶႃႈၵေႃႈတေပဵၼ်ၼၢဝ် ပဵၼ်ဢတ်း ပဵၼ်ၼႃႈဢူၵ်းၸဵပ်းဝႃႈ ပဵၼ်ဝတ်း ပဵၼ်ဢႆမႃးတီႈဢႆ။ ပေႃးယဝ်ႉၵေႃႈ ပေႃးမိူၼ်ၸိူင်ႉၼွင်ႉငိုၼ်းႁွမ် ယူႇတၢင်းၼႃႈၶႃႈၼႆႉ ၼႆႉ ပိူင်တႅၵ်ႈမၼ်းၼႃႇ ပေႃးႁႅင်းၵမ်ႉတူဝ်မၼ်းဢမ်ႇႁႅင်းၼႆၵေႃႈ မၼ်းၵေႃႈၸပ်းၶႃႈၵႂႃႇ။ မၼ်းၸပ်းငၢႆႈၼႆၶႃႈဢေႃႈ။ မၼ်းလုၵ်ႉမႃးတီႈယုင်းၶႃႈၼႃႇ မၼ်းလုၵ်ႉမႃးတီႈလူမ်းထူၺ်ႈၸႂ်ႁဝ်းၶႃႈ မၼ်းပဵၼ်ၼႆၼၼ်ႉၶႃႈၼႆႉ။ သမ်ႉထႅင်ႈဢၼ်ၼိုင်ႈ တၢင်းပဵၼ်ၶၢဝ်းၵတ်းၼႆႉ မီးထႅင်ႈဢၼ်ၼိုင်ႈ တႃၸဵပ်းၶႃႈ။ ၵူၺ်းၵႃႈ တႃၸဵပ်းၼႆႉၵေႃႈ ဝူင်ႈၼႃႈႁဝ်းထၢင်ႇၶႃႈ မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ လႆႈၶေႃႈမုၼ်းမႃးတီႈၽၢႆႇပၢႆးယူႇလီၶဝ်ၶႃႈဢေႃႈ။ ၵေႃႈတေလႆႈဝႃႈ လၢတ်ႈၼႄပၼ်ႁဝ်းၶႃႈမႃး ဢၼ်ၶေႃႈမုၼ်းဢၼ်ႁဝ်းၶႃႈမႃးဢုပ်ႇဢူဝ်းလၢတ်ႈၼႄပၼ်လွင်ႈၶႆႈဝတ်းယႂ်ႇၼႆႉၵေႃႈ ႁဝ်းၶႃႈလႆႈပိုင်ႈဢိင်မႃးတီႈ မိူၼ်ၸိူဝ်းဝႃႈ မေႃလုမ်းလႃးၶႃႈၼေႃႈ။ ၸႂ်ႈၶႃႈဢေႃႈ။ သမ်ႇမႃႇၼူၼ်းႁဝ်းၶႃႈ။ ၸႂ်ႈၶႃႈ။ တီႈႁူင်းယႃ မိူင်းပၼ်ႇၶႃႈဢေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ဢဝ်မႃးပိုၼ်ၽႄႈလၢတ်ႈၼႄပၼ်ႁဝ်းၶႃႈ ႁႂ်ႈၽၢင်ႉထိုင်ပၼ်တွၼ်ႈတႃႇပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ သမ်ႉထႅင်ႈတွၼ်ႈၼိုင်ႈၼႆႉၵေႃႈ တင်းပဵၼ်တႃၸဵပ်းၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽွင်းၶၢဝ်းၵတ်းၼႆႉၵူၺ်းၼင်ႇၵဝ်ႇၶႃႈ။ ၵူၺ်းၵႃႈ ဢၼ်ၼႆႉၵေႃႈ ယူႇတီႈသမ်ႇမႃႇၼူၼ်းႁဝ်းၶႃႈ မေႃ တေလႆႈ မေႃယႃၼေႃႈ။ ဢေႃႈၶႃႈ ၶႃႈ ဢၼ်ၼႆႉၵေႃႈ လၢတ်ႈၼႄႁဝ်းၶႃႈဝႆႉၶႃႈ။ တေမီးသွင်တွၼ်ႈႁေလႄႈ ပေႃးဝူင်ႈၼႃႈတႄႉၵေႃႈ ႁဝ်းၶႃႈတေမႃးပိုၼ်ၽႄႈလၢတ်ႈၼႄပၼ်ပီႈၼွင်ႉႁဝ်းၶႃႈၵႂႃႇထႅင်ႈတွၼ်ႈၼိုင်ႈယူႇ တင်းပဵၼ်ၶၢဝ်းၵတ်း မီးသင်ထႅင်ႈ ၸဵမ်ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼွင်ႉႁဝ်းၶႃႈ တေလႆႈဝႃႈ ယဝ်ႉၵႂႃႇၶႃႈ တီႈၼွင်ႉ ၸွင်ႇမီး ဢေႃႈၶႃႈ ၵေႃႈယဝ်ႉၶႃႈၼေႃႈ။ ၶၢဝ်းယၢမ်းႁဝ်းၵေႃႈသဵင်ႈယဝ်ႉၶႃႈၼေႃႈ။ ပေႃးၼၼ် သဵင်ႈယဝ်ႉၼႆသေတႃႉၵေႃႈ ႁမ်ႉတေၶႂ်ႈၵႂႃႇတူၺ်း ဢၼ်ပီႈၼွင်ႉၶဝ်ၶႃႈ ပၼ်တၢင်းႁၼ်ထိုင်မႃးဢိတ်းၶႃႈၼႄ။ ၸႂ်ႈၶႃႈ ဢေႃႈ။ ၵမ်းတေဝႃႈ ၵုမ်ႇဢုပ်ႇၵၼ်ယူႇသွင်ၵေႃႉၵူၺ်း ဢၼ်ႁဝ်းလၢတ်ႈၼႆႉ ဢမ်ႇတူၺ်းပၼ်ႁႂ်ႈဢိတ်းၼႆၶႃႈၼေႃႈ။ ၸႂ်ႈၶႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ တူၺ်းၵမ်းၼိုင်ႈၼႆၶႃႈၼေႃႈ။ တေမီးတၢင်းလႂ်ၽွင်ႈၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ယူႇတၢင်းၵုင်းထဵပ်ႈသေ ႁပ်ႉထွမ်ႇယူႇၼႆၶႃႈၼေႃႈ။ ယဝ်ႉၵေႃႈထႅင်ႈ ပီႈၼွင်ႉၶဝ်ၶႃႈ ၸိုဝ်ႈဢၵွင်ႉဝႃႈ ၵဝ်ပဵၼ်ၵူၼ်းၵႄႈငဝ်ပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉတႄႉ တႅမ်ႈလၢတ်ႈမႃးဝႃႈ မိူဝ်ႈၵႆႈၶႃႈၵေႃႈ တၼ်းႁၼ်ၶႃႈၼေႃႈဝႃႈ တၢင်းလွႆလႅမ်ၼၼ်ႉၼႆၶႃႈ ယွၼ်ႉၼေႃႈဝႃႈ သိုၵ်းၶူဝ်းလၢႆး တၢင်းပျီႇတူႉၸိတ်ႉ တွင်ႇသူႇ ႁူမ်ႈၵၼ်ႁေၵေႃႈ ႁႂ်ႈၵူၼ်းမိူင်းၵူႈဝၢၼ်ႈၼႆႉ ၵႂႃႇသွၼ်ၵၢၼ်သိုၵ်းၼႆၶႃႈဝႃႈၼႆ။ ပေႃးၵႂႃႇသွၼ်ယဝ်ႉ ၶိုၼ်းႁႂ်ႈပွၵ်ႈမႃးယူႇတီႈႁိူၼ်းႁေ မိူၼ်ၸိူင်ႉဝႃႈ ၵူၼ်းဝၢၼ်ႈၸိူဝ်းၼႆႉၵေႃႈ ႁႂ်ႈဢွၼ်ၵၼ်ၶုတ်းလုၵ်းထႅၼ်ႈလုၵ်းပႅပ်ႉဝႆႉၼႆၶႃႈဝႃႈ။ ၵွပ်ႈပိူဝ်ႈငဝ်းလၢႆးပဵၼ်ၼၼ်လႄႈ တွင်ႇမၼ်းတေၸၢင်ႈပဵၼ်မႃးၸိူင်ႉမိူင်းတႆးပွတ်းႁွင်ႇၼႆႉ ၸွင်ႇတေၸၢင်ႈသုၵ်ႉသၵ်ႉၶႃႈၼႆၶႃႈဝႃႈၼေႃႈ။ မိူဝ်ႈၵႆႈၶႃႈႁၼ်ငၢၼ်းၶႃႈၼေႃႈ။ ဢေႃႈၶႃႈ ၵေႃႈ ၶွမ်ႇမႅၼ်ႉၶႃႈ။ ဢေႃႈ ဢၼ်ၼႆႉပဵၼ် ၶွမ်ႇမႅၼ်ႉ ၶွမ်ႇမႅၼ်ႉ တၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ပၼ်မႃးၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပၼ်မႃးၶႃႈဢေႃႈ။ ယဝ်ႉၵေႃႈထႅင်ႈ ပီႈၼွင်ႉၶဝ်ၶႃႈ တၢင်းဢၼ်ၼႆႉလႄႈ ပဵၼ်တၢင်းသႅၼ်ဝီၶႃႈယူႇၼေႃႈ။ ဢေႃႈၶႃႈ။ သႂ်ႇၸိုဝ်ႈဢၵွင်ႉတႄႉဝႃႈ ရွှေအီကော ၶဝ်ႈသွႆးသၢႆတဵင်းၼီႈၼႆၶႃႈ။ ဢၼ်ၼႆႉတႄႉဝႃႈ ႁူဝ်တႃႈၵွင်းၼႆၶႃႈၼေႃႈ။ တၢင်းၼႆႉၵေႃႈ ၾႆးမႆႈၵူႈဝၼ်းၼႆၶႃႈဝႃႈ။ ဢေႃႈၶႃႈ။ ဢေႃႈၶႃႈ။ ၶႃႈ ၶႃႈ။ ယဝ်ႉၵေႃႈ ၸဝ်ႈသီႇရိသီႇရိၼႆၶႃႈ လီမွင်ၸႂ်ၸွမ်းပီႈၼွင်ႉတႆးႁဝ်းတႄႉယဝ်ႉၶႃႈၼေႃႈ။ မိူဝ်ႈလႂ်တေယဵၼ်ၼႆၶႃႈဝႃႈ။ ဢၼ်ၼႆႉ ၶႂ်ႈလၢမ်းယၢပ်ႇဝႆႉၶႃႈၼေႃႈ တေယဵၼ်ၵႂႃႇမိူဝ်ႈလႂ်ၼႆၵေႃႈ ပၢင်တိုၵ်းၼႆႉ ဢမ်ႇၸၢင်ႈဝႃႈၶႃႈၼေႃႈ။ ၸႂ်ႈၶႃႈ။ ဢေႃႈ။ ပဵၼ်ၵိုဝ်းၶႃႈ ၸဵမ်ၸိူင်ႉၼႆၶႃႈ။ ဢေႃႈၶႃႈ။ ယဝ်ႉၵေႃႈ Lovely Flower ၼႆၶႃႈၼေႃႈ ၸိုဝ်ႈဢၵွင်ႉၼႆႉတႄႉၵေႃႈ ဝႃႈတီႈသႅၼ်ဝီၼႆႉ လႅင်းၾူၼ်းလႅင်းၼႅတ်ႉဢမ်ႇလႆႈလႄႈ ၶၢဝ်ႇဢမ်ႇပေႃးဢွၵ်ႇတဵမ်တီႈၼႆၶႃႈဝႃႈၼေႃႈ။ ၶႃႈ။ ဢေႃႈၶႃႈ။ ယဝ်ႉၵေႃႈ ပီႈၼွင်ႉၶဝ်ၶႃႈ ယူႇမိူင်းထႆး ႁႂ်ႈႁပ်ႉထွမ်ႇယူႇ ဝႃႈၸိူင်ႉၼႆၶႃႈၼေႃႈ။ ၵေႃႈၼမ်တႄႉၶႃႈ ဢေႃႈ ယူႇတၢင်းလႃႈသဵဝ်ႈ ၸဵမ်ၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ၵေႃႈမၢင်ၸိူဝ်းၵေႃႈဝႃႈ ၼၢၼ်းလၢတ်ႈၼႃႇ ဢုပ်ႇၼမ်ၼႃႇၼႆၶႃႈဝႃႈၼေႃႈ။ ႁဝ်းၶႃႈၵေႃႈ ၵၼ်ႈလႅၼ်ႈလႅၼ်ႈ တေလႅၼ်ႈဝႃႈၵွၼ်ႇၶႃႈၼၼ်ႉၼႃႇ။ ၸူမ်းဝႃႈ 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 ပီႈၼွင်ႉၶဝ် ၵေႃႈယိၼ်းၸူမ်းၵူႈၵေႃႉၶႃႈၼေႃႈ ဢၼ်တူင်ႉတၵ်ႉမႃး ယူႇတၢင်းလႂ်သေ ႁပ်ႉထွမ်ႇယူႇဝႃႈၸိူင်ႉၼႆ ၸဵမ်ၶေႃႈပၼ်တၢင်းႁၼ်ထိုင် ၸဵမ်သတိၵႃႇဝႃႈၸိူင်ႉၼႆလႄႈ ဢၼ်တူင်ႉတၵ်ႉမႃးၵေႃႈလီ ဢမ်ႇတူင်ႉတၵ်ႉၵေႃႈလီ ဢၼ်ႁပ်ႉထွမ်ႇလၢႆလၢႆၵေႃႈလီၶႃႈၼေႃႈ။ ၵေႃႈယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၵူႈၵူၼ်းၼႆၶႃႈ။ ဢေႃႈၶႃႈ ၵေႃႈၵမ်းလိုၼ်းသုတ်းၶႃႈၼေႃႈ ၵမ်းလိုၼ်းသုတ်းၸႂ်ႈၶႃႈ ဝႃႈတွၼ်ႈလိုၼ်းသုတ်းၶႃႈၼေႃႈ။ ဢေႃႈၶႃႈ။ ၵေႃႈႁဝ်းၶႃႈသွင်ၵေႃႉပီႈၼွင်ႉတႄႉၵေႃႈ တေယွၼ်းၵိုတ်းလိုဝ်ႈလၢႆးၵၢၼ်ႁဝ်းၶႃႈဝႆႉတီႈၼႆႈႁေ သင်ဝႃႈႁဝ်းၶႃႈသွင်ၵေႃႉပီႈၼွင်ႉ လႆႈလၢတ်ႈၽိတ်းလၢတ်ႈပိူင်ႈ မီးတီႈႁိူင်းတီႈၵိူင်းၶႃႈၼေႃႈ မီးတီႈၽိတ်းတီႈပိူင်ႈၼႆၵေႃႈ ႁဝ်းၶႃႈၵေႃႈယွမ်းၼွမ်းထိုင် ၽူႈပၼ်ႁႅင်းႁဝ်းၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တၢင်းႁူႉၼမ် တၢင်းႁူႉၼမ် တၢင်းႁၼ်ၵႂၢင်ႈၶႃႈၼေႃႈ ၵူႈၵေႃႉၵူႈၵူၼ်းသေဢမ်ႇၵႃးၼႆၶႃႈၼေႃႈ။ ႁဝ်းၶႃႈၵေႃႈယွၼ်းသူးပႃးထိုင် တွၼ်ႈတႃႇပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တၢင်းပွတ်းႁွင်ႇၶႃႈၼေႃႈ ႁႂ်ႈဢွၼ်ၵၼ်ယူႇလီၵိၼ်ဝၢၼ်ၶႃႈၼေႃႈ ႁႂ်ႈလွတ်ႈၽေးလွတ်ႈၼၢၼ်း ၵဵဝ်ႇၵပ်းလွင်ႈပၢင်တိုၵ်းသိုၵ်းသိူဝ်သေဢမ်ႇၵႃးၶႃႈၼေႃႈ။ ၵမ်းမႃးၵေႃႈ ပီႈၼွင်ႉႁဝ်းၶႃႈ တွၼ်ႈဝၢႆးဝၼ်းၵေႃႈ တေလႆႈမႃးႁူပ်ႉႁဝ်းၶႃႈ သွင်ၵေႃႉပီႈၼွင်ႉထႅင်ႈၵမ်းၼိုင်ႈယူႇ။ ဢေႃႈၶႃႈ။ ႁဝ်းၶႃႈႁၢင်ႈႁႅၼ်းဝႆႉ မိူဝ်ႈၼႆႉမီးၶေႃႈမုၼ်းဢၼ်ၶႅမ်ႉၶႅမ်ႉမၼ်းၵမ်းလဵဝ်ၶႃႈ ပီႈၼွင်ႉၶႃႈ။ တိုၵ်ႉမႃးထိုင်ၼႆႉၶႃႈ တိုၵ်ႉမႃးထိုင်မိူဝ်ႈၵႆႈၼႆႉၶႃႈၼႃႇ။ ငဝ်းလၢႆးပၢင်တိုၵ်းတၢင်းပွတ်းႁွင်ႇ ၶေႃႈမုၼ်းၶႅမ်ႉၶႅမ်ႉတႄႉ ဢမ်ႇၸႂ်ႈၼင်ႇၵဝ်ႇၶႃႈ ၶေႃႈမုၼ်းဢၼ်မွင်ၸႂ်။ ၸႂ်ႈၶႃႈ။ ၵူၺ်းၵႃႈ ဢၼ်တိုၵ်ႉပဵၼ်မိူဝ်ႈၵႆႈၼႆႉၶႃႈ ပဵၼ်မိူဝ်ႈၵၢင်ၼႂ်ၸဝ်ႉၼႆႉၶႃႈ။ ႁဝ်းၶႃႈၵေႃႈ တိုၵ်ႉလမ်း တိုၵ်ႉထၢမ်ၵၼ်ယူႇ တၢင်းၼႂ်းပိုၼ်ႉတီႈႁဝ်းၶႃႈလႄႈသင် တၢင်းဢၼ်ပဵၼ်လႅင်ႇၶၢဝ်ႇၶႃႈ ၼႂ်းပိုၼ်ႉတီႈၵေႃႈ တိုၵ်ႉၵဵပ်းၶေႃႈမုၼ်းၶႃႈ တိုၵ်ႉတေသူင်ႇ တိုၵ်ႉတေသူင်ႇ ႁဵတ်းၼႆၶႃႈ။ ဢေႃႈ ၼႆဝႃႈပဵၼ်ၵႃႈလႂ်မွင်း ယၢမ်းလႂ်မွင်း ပဵၼ်ပၢင်တိုၵ်းၸိူင်ႉႁိုဝ်ၼႆၵေႃႈ ႁဝ်းၶႃႈတိုၵ်ႉထၢမ်ၵၼ်ဝႆႉယူႇၶႃႈ။ ၵမ်းမႃးၵေႃႈ ၵမ်းမႃးတွၼ်ႈဝၢႆးဝၼ်းမႃး 3 မူင်းမႃးၶႃႈ ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇၵႂႃႇၸွမ်းၵၼ်ယူႇ ၶၢဝ်ႇငၢဝ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢေႃႈ။ ဢေႃႈၶႃႈ ပေႃးၼၼ် တွၼ်ႈတႃႇလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈတႄႉၵေႃႈ ယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၶႃႈၼေႃႈ။ ႁဝ်းၶႃႈၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်ဝၢႆးဝၼ်းၼႆၶႃႈ။ ဢေႃႈ ယွၼ်းသူးပၼ်ပီႈၼွင်ႉၶဝ်ၶႃႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သုတ်းသႃႇ ၵူႈၵေႃႉၵူႈၵူၼ်း ႁႂ်ႈလွတ်ႈၽေးပၢင်တိုၵ်းလႄႈ လုမ်းလႃးပၢႆးယူႇလီ တူဝ်ၸဝ်ႈၵဝ်ႇ ႁႂ်ႈယူႇလီဝႆႉယူႇတႃႇသေႇသေၵမ်းၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။